ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၼမ်ႉမႃးယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈ ႁိူၼ်းႁူဝ်ႉလီလီၶႃႈၼႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2023 ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းပုတ်ႉၶႃႈၼေႃႈ။ ၵူႈဝၼ်းပုတ်ႉၶႃႈ ၵေႃႈတေပဵၼ်လၢႆးၵၢၼ် တၢင်းႁၼ်ထိုင်ၶႃႈၼေႃႈ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ယူႇတီႈႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ တေမႃးပၢႆးၼႄ ၵဵဝ်ႇၵပ်းလူၺ်ႈလွင်ႈ ၽွၼ်းလီၶႃႈၼေႃႈ ဢၼ်လႆႈပိုတ်ႇလၢတ်ႈၼႆၶႃႈ။ ၵေႃႈမိူဝ်ႈဝၼ်းထီႉ 20 ပူၼ်ႉမႃးၼႆႉၶႃႈ ၸွမ်းၼင်ႇဢၼ်ၵူႈၵေႃႉ မုင်ႈမွင်းမႃး ပီယၢဝ်းၶၢဝ်းႁိုင် ပီယၢဝ်းၶၢဝ်းႁိုင်ၼၼ်ႉၵေႃႈ ႁွတ်ႈထိုင်မႃးၶႃႈၼႃႇ။ မိူဝ်ႈလဵဝ်ၼႆႉ ၶူဝ်လႅၼ်လိၼ်မႄႈသၢႆ တႃႈၶီႈလဵၵ်းၼႆႉၵေႃႈ လႆႈပိုတ်ႇပဵၼ်တၢင်းၵၢၼ်ၵႂႃႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဝၢႆးသေပိုတ်ႇၶူဝ်ၼႆႉၼႆ မၼ်းမီးၽွၼ်းလီတွၼ်ႈတႃႇၵူၼ်းႁဝ်းၶႃႈၸိူင်ႉႁိုဝ် ၵူၼ်းမိူင်းတႆးႁဝ်းၶႃႈ လႆႈပိုင်ႈဢိင်ၶူဝ်ၼႆႉၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈၼေႃႈ ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈၼႆၶႃႈ ၵေႃႈတေမႃးပၢႆးၼႄၼႆၶႃႈ။ ႁဝ်းၶႃႈတေႁပ်ႉတွၼ်ႈဢဝ် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈၼေႃႈ ဢၼ်ပဵၼ်ပႃးၽူႈတႅမ်ႈပွင်ၵႂၢမ်း တီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၼႆၶႃႈၼေႃႈ။ ဢေႃႈၶႃႈ မႃးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းပုတ်ႉထႅင်ႈဝၼ်းၼိုင်ႈယဝ်ႉၼႆၶႃႈၼေႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၶူဝ်ၵေႃႈပိုတ်ႇတႄႉယဝ်ႉၶႃႈၼေႃႈ မုင်ႈမွင်းမႃးၵေႃႈ ႁိုင်ဝႃႈႁိုင်ၼႆၶႃႈၼႃႇ ၸမ် 3 ပီၼႆၶႃႈ။ လွင်ႈၼႆႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈ မိူၼ်ၸိူင်ႉလႆႈႁၼ်ၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ တင်ႈတႄႇႁူႉဝႃႈတေပိုတ်ႇၶူဝ် တေ ယဝ်ႉၵေႃႈ တင်းၶၢဝ်ႇတႄႉၶၢဝ်ႇၾၢင် မႃးလၢႆပွၵ်ႈလၢႆႁူၼ်ၼႆႉ ၵမ်ႈၽွင်ႈၵေႃႈ လုၵ်ႉတၢင်ႇတီႈသီႇလႅၼ် မႃးပႂ်ႉတႃႈၶီႈလဵၵ်း ဢဝ်ပႂ်ႉမႃးႁႂ်ႈဝၼ်းပိုတ်ႇၶူဝ်ၼၼ်ႉ လႆႈၶၢမ်ႈမႃးတူၺ်း မႃးတႄႇ မႃးဢႅဝ်ႇ မႃးသိုဝ်ႉၶူဝ်းသိုဝ်ႉၶွင်ၼႆ မၼ်းၵေႃႈမီးဢၼ်ၼၼ်ႉၵၼ် မၵ်းမၢႆဝႆႉၼႂ်းၸႂ်ၶွင်ၽႂ်ၶွင်မၼ်းမႃး ၽိူဝ်ႇမႃးၵမ်းယဝ်ႉၵမ်းၼိုင်ႈ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈၼႆႉ မၼ်းၵေႃႈဢမ်ႇပဵၼ်ပိုတ်ႇလႆႈလႄႈ တေႃႇထိုင်မႃးဝၼ်းထီႉ 20 ၼႆႉ တိုၵ်ႉမႃးပိုတ်ႇ။ ၵူၺ်းၵႃႈမႃးပိုတ်ႇၼႆသေတႃႉၵေႃႈ တီႈတႄႉမၼ်းပဵၼ်ထမ်ႇမတႃႇၼေႃႈ ထမ်ႇမတႃႇ ၶွင်ဢၼ်ပိတ်ႉလႆႈပိုတ်ႇဝႆႉ ၵွပ်ႈပိူဝ်ႈဝႃႈ ၶူဝ်ၼႆႉမၼ်းပိုတ်ႇမႃး ၵေႃႈလၢႆသိပ်းပီမိူင်းယဝ်ႉၵႂႃႇ။ ၶႃႈ မၼ်းပိုတ်ႇမႃးတင်းလၢႆ လၢႆသိပ်းပီမိူင်း မၼ်းၸႂ်ႈဝႃႈတိုၵ်ႉမႃးပိုတ်ႇၵမ်းၼႆႉဝႆႉၼၼ်ႉၼႃႇ။ ၵမ်းၼႆႉ မႃးႁဵတ်းႁႂ်ႈမၼ်း ၶႂ်ႈၽၢင်ႁၢင်ႈမၼ်းဝႃႈ ၼႃႈတႃမၼ်းဝႃႈ ႁၢင်ႈၶိူင်ႈၼႆလႄႈ မႃးသႂ်ႇမီႇသႂ်ႇၵီးမၼ်းထႅင်ႈလႄႈ ႁဵတ်းႁႂ်ႈမၼ်းၶိုၵ်ႉၶၢႆမႃးထႅင်ႈၼၼ်ႉၵူၺ်း။ ပေႃးဝႃႈဢၼ်ၼိုင်ႈတႄႉ ပေႃးဝႃႈတၢင်းၾၢႆႇထႆးၼႆႉတႄႉ မၼ်းၵေႃႈဢမ်ႇလၢၵ်ႇလၢႆးသင် ဢမ်ႇမီးပၼ်ႁႃသင်ၼၼ်ႉၼႃႇ။ ၵွပ်ႈပိူဝ်ႈဢၼ်ၼိုင်ႈတႄႉ မၼ်းၵေႃႈတၢင်းထႆးၼႆႉ ပဵၼ်ဢၼ်လႆႈမီးၶွမ်ႇပၼီႇ မီးပေႃးရိသတ်း မီးႁူင်းငၢၼ်း မီးႁူင်းၵၢၼ် လႄႈႁဵတ်းဢွၵ်ႇလႆႈ ၵုၼ်ႇသိၼ်ၵႃႉ ဢမ်ႇဝႃႈၶွင်ၵိၼ်ၶွင်ယမ်ႉ ၶူဝ်းၼုင်ႈတၢင်းဝႆ ၶွင်ၸႂ်ႉၶွင်သွႆ ၸိူဝ်းၼႆႉ တိုၼ်းလူဝ်ႇႁဵတ်းဢွၵ်ႇမႃးၵေႃႈ တိုၼ်းတေလႆႈသူင်ႇဢွၵ်ႇၼၼ်ႉၼႃႇ၊ တိုၼ်းတေမီးလွင်ႈသူင်ႇဢွၵ်ႇၶၢႆတၢင်းၼွၵ်ႈ ၶၢႆသူင်ႇၶၢႆဢွၵ်ႇၼွၵ်ႈမိူင်းၼႆႉ ဢၼ်ၼၼ်ႉၼႆႉပဵၼ် ၽွၼ်း ၼမ်ႉတွၼ်းၽွၼ်းလီၶွင်မိူင်းဢၼ်မီးႁူင်းၵၢၼ်ႁူင်းငၢၼ်း မီးပေႃးရိသတ်း မီးႁူင်းၸၢၵ်ႈ မီးၼမ်ႉၵတ်ႉဢၼ်ႁဵတ်းဢွၵ်ႇလႆႈ ထႆးၶဝ်ဝႃႈ ၽလိတ်ႉၼၼ်ႉၼေႃႈ ႁဵတ်းဢွၵ်ႇလႆႈၼၼ်ႉ။ ဢေႃႈၶႃႈ။ ႁဵတ်းလႄႈ ၼွၵ်ႈၼိူဝ်သေလွင်ႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းထႆးၵူၺ်း ႁႂ်ႈမၼ်းသူင်ႇဢွၵ်ႇၶၢႆလႆႈတၢင်းၼွၵ်ႈၽွင်ႈၼႆ ဢၼ်ၼၼ်ႉၸင်ႇပဵၼ် ၵၢၼ်ပၢႆးမၢၵ်ႈမီး တႃႇဝၢၼ်ႈမိူင်းဢၼ်ၼိုင်ႈၵေႃႈၸႂ်ႈ။ ၶႃႈ။ ဝၢၼ်ႈမိူင်းၼိုင်ႈလုၵ်ႈၼႆႉ မၼ်းၵေႃႈ တွၼ်ႈတေလႆႈမီးပၢႆးမၢၵ်ႈမီး ဢၼ်ၵႃႉၶၢႆတေႃႇၼွၵ်ႈမိူင်း။ ပေႃးဝၢၼ်ႈမိူင်းဢၼ်ပိၵ်ႉၽၵ်းတူ ဢၼ်ဝႃႈပိၵ်ႉၽၵ်းတူ ဢၼ်ဝႃႈမိူင်းဢမ်ႇၸၢင်ႈၵႃႉၶၢႆတေႃႇပိူၼ်ႈၵေႃႈ ပွင်ႇဝႃႈမိူင်းမိူၼ်ၵွတ်ႇမိူၼ်ၶႂၢၼ်ၼၼ်ႉၼႃႇ မၼ်းမီးငိုၼ်းၶဝ်ႈငိုၼ်းဢွၵ်ႇၼၼ်ႉၼႃႇ။ ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မိူင်းထႆးလႄႈ မၼ်းၵေႃႈတိုၼ်းပဵၼ်လၵ်းၼမ်းၶွင်မိူင်းတီႇမူဝ်ႇၶရေႇသီႇၼႆ ၶဝ်ၵေႃႈတိုၼ်းပဵၼ်ၼင်ႇ ဢၼ်မိူင်းၼႂ်းလူၵ်ႈၼႆႉ ၵူႈမိူင်းမိူင်းပဵၼ်ၼၼ်ႉၼႃႇ။ ၶႃႈ။ ဝႆႉမိူင်းမၢၼ်ႈၼႆႉ မၼ်း ႁဝ်းလၢတ်ႈမိူင်းမၢၼ်ႈလီၵႂႃႇ လၢတ်ႈမိူင်းႁူမ်ႈတုမ်လီဢၢႆ လီဢၢႆၼႃႇၵေႃႈၼေႃႈ။ မိူင်းလႂ် မိူင်းႁူမ်ႈတုမ် မိူင်းႁူမ်ႈတုမ် မၼ်းတႄႉ မၼ်းၸႂ်ႈၼၼ်ႉၼႃႇ လၢတ်ႈမိူင်းမၢၼ်ႈၼၼ်ႉၼႃႇ သိုဝ်ႈသိုဝ်ႈၼၼ်ႉၼႃႇ။ မၼ်းပိၵ်ႉၽၵ်းတူ မၼ်းၵူဝ်ၵူၼ်းမိူင်းႁူႉ ၵူၼ်းမိူင်းလႅတ်း ၵူၼ်းမိူင်းၵတ်ႉ ၵူၼ်းမိူင်းၶႅၼ်ႇ။ ၶႃႈ။ ယဝ်ႉၵေႃႈ မိူၼ်ၼင်ႇမိူင်းထႆးၼႆႉလႃႇ ပေႃးဝႃႈၶူဝ်းၵုၼ်ႇတၢင်းၶၢႆၼႆႉ ၵႃႈမၼ်းတူၵ်းၼႆႉ လူင်ပွင်ၸိုင်ႈ ၵႂႃႇၶွမ်ႈၶတ်းတေႃႇလူင်ပွင်ၸိုင်ႈဝႃႈ ၵႂႃႇတုၵ်းယွၼ်းလူင်ပွင်ၸိုင်ႈဝႃႈ ၵႂႃႇၼႄၵၢင်ၸႂ်တေႃႇလူင်ပွင်ၸိုင်ႈဝႃႈ ၸိူင်ႉၼၼ် လူင်ပွင်ၸိုင်ႈလႆႈႁႃၵၢတ်ႇတီႈၵႃႉတီႈၶၢႆပၼ်ၼၼ်ႉၼႃႇ။ ဢေႃႈ။ ၵမ်းၼႆႉ မိူင်းမၢၼ်ႈမၼ်းသူၼ်ၸႂ်ၼႃႇ ၶၢႆထူဝ်ႇ ၶၢႆတႅင် ၶၢႆငႃး ဢမ်ႇလႆႈၵေႃႈ ထွၵ်ႇပႅတ်ႈ ပေႃးမၢၵ်ႇမီးမၢၵ်ႇဝိူဝ် မၢၵ်ႇၶိူဝ်သူမ်ႈၼႆႉ ဢီႈသင်ၸိူဝ်းၼႆႉ တၢင်းၵိၼ်တၢင်းယမ်ႉၸိူဝ်းၼႆႉ ဢၼ်ဝႆႉဢမ်ႇလႆႈႁိုင်ၸိူဝ်းၼၼ်ႉ။ ဢေႃႈ။ ၶႄႇၵေႃႈ ဢၼ်မႃးသိုဝ်ႉမႃးၶၢႆၵၼ်ၸိူဝ်းၼၼ်ႉ မိူင်းတင်းမိူင်းၶႄႇၼႆႉ ၵူႈပွၵ်ႈတႄႉ မၼ်းၵေႃႈပဵၼ်သုၼ်ႇတူဝ်ၵၼ် လႆႈတိတ်းတေႃႇၵပ်းသိုပ်ႇသိုဝ်ႉၶၢႆၵၼ်ၵေႃႈလႃႇ မၼ်းဢမ်ႇၸႂ်ႈလူင်ပွင်ၸိုင်ႈ။ ဢေႃႈ။ ႁဵတ်းပၼ် တႃႇၵႃႉၶၢႆတေႃႇၼွၵ်ႈမိူင်း ၵွပ်ႈပိူဝ်ႈမိူင်းၸဝ်ႈဢမ်းၼၢတ်ႈဝႃႈ မိူင်းၶွမ်ႇမိဝ်ႇၼိတ်ႉဝႃႈ ၸိူင်ႉၼႆ ၶဝ်တူၺ်းမွၵ်ႈဢၼ်ၼၼ်ႉဝႆႉ။ တႄႉၶွမ်ႇမိဝ်ႇၼိတ်ႉမိူဝ်ႈလဵဝ်ၼႆႉ မၼ်းၵေႃႈ မၼ်းဢမ်ႇၸႂ်ႈမိူၼ်ၼင်ႇၶွမ်ႇမိဝ်ႇၼိတ်ႉၵူႈပွၵ်ႈဢႃႈ။ ဢေႃႈ။ ၵူႈပွၵ်ႈၼႆႉ ၶဝ် ၵေႃႈလႆႈၶွမ်ႇမိဝ်ႇၼိတ်ႉၼႆႉ ၶဝ်ၵႅတ်ႇၵင်ႈ ၶဝ်ႁႄႉၵၢၼ်မိူင်းဝႆႉ မိူၼ်ၼင်ႇမိူင်းၶႄႇၶဝ်ၵေႃႈပိုတ်ႇလၢႆတၢင်း ၵၢၼ်ၵႃႉၵၢၼ်မၢၵ်ႈမီးၶဝ်ၵေႃႈပိုတ်ႇ ၵူၺ်းၵႃႈၶဝ်ႁႄႉႁၢမ်ႈလွင်ႈၵၢၼ်မိူင်း ဢၼ်ၼၼ်ႉၼႃႇ ဢၼ်သုၼ်ႇၼိုင်ႈၼႃႇ။ ၵေႃႈၼႆ ပေႃးဝႃႈမိူၼ်မိူင်းမၢၼ်ႈၼႃႇ မၼ်းႁႄႉႁၢမ်ႈတင်းမူတ်းၼၼ်ႉၼႃႇ။ ၼိုင်ႈၵူၼ်းမိူင်းၵွတ်ႇ ၼိုင်ႈၵူၼ်းမိူင်းၶႂၢၼ်ၵေႃႈ မၼ်းၵေႃႈယိင်ႈၸႂ်လီၼၼ်ႉၼႃႇ။ ပေႃးဝႃႈၸိုင် မၼ်းမီးၸၢတ်ႈ မီးႁႅင်းတႃႇတေတေႃႇတၢၼ်ႈ သၢၼ်ၶတ်းၶဝ် မီးႁႅင်းတႃႇတေလုၵ်ႉၽိုၼ်ႉၶဝ်။ ၵေႃႈၼႆ ၶူဝ်ဢၼ်ၼႆႉ မၼ်းပဵၼ်သဵၼ်ႈသၢႆၸႂ်လူင် တၢင်းပုၼ်ႈတႃႇမိူင်းထႆးၵေႃႈၸႂ်ႈ၊ ပုၼ်ႈတႃႇတႆးႁဝ်းၵေႃႈၸႂ်ႈဝႃႈ။ ၵမ်းၼႆႉ ၶူဝ်တၢင်း ဢၼ်ပိုတ်ႇတၢင်းမႄႈသွတ်ႇၼႆႉ ပိုတ်ႇဢမ်ႇလီႁႃႉ လီဢႃႈ၊ ၵူၺ်းၵႃႈ မၼ်းၵေႃႈလီၸႂ်တႃႇတင်းပီႈၼွင်ႉတၢင်းမႄႈသွတ်ႇၶဝ်။ ၵွပ်ႈပိူဝ်ႈမၼ်းမိူၼ်ၼင်ႇလႆႈထူၺ်ႈၸႂ်လူမ်ႁူးၼႆ ဢွၵ်ႇၵႂႃႇၼၼ်ႉၼႃႇ၊ မၼ်းမီးႁူးတၢင်း တႃႇတေႁႃၵိၼ်။ ဢမ်ႇဝႃႈသင် ဢမ်ႇၸႂ်ႈၵူၼ်းၵႃႉၵူၼ်းၶၢႆၵေႃႈ မၼ်းပဵၼ်ၵူၼ်းႁဵတ်းၵၢၼ်ၼႆႉ မၼ်းၵေႃႈၶၢမ်ႈမႃးႁဵတ်းၵၢၼ်ၼႂ်းမိူင်းထႆးလႆႈ။ ဢေႃႈ။ ၵွပ်ႈပိူဝ်ႈမိူင်းထႆးမၼ်းမီးၵၢၼ်မီးငၢၼ်း၊ မိူင်းတႆးမၼ်း မိူင်းၶၢင် မိူင်းယၢင်း မိူင်းတႆး မိူင်းမၢၼ်ႈၼႆႉ မၼ်းမီးၼၼ်ႉၼႃႇ၊ မၼ်းမီးၵၢၼ်မီးငၢၼ်း။ လိူဝ်သေဝႃႈ ၵမ်ႈဢိတ်းၵမ်ႈ ဢိတ်းဢိတ်းဢီႈဢီႈ ပဵၼ်ၶွမ်ႇပၼီႇႁႃႉ ပဵၼ်သင်ႁႃႉ ၸိူဝ်းၼႆႉ မၼ်းၵမ်ႈၼမ်ဝႆႉ။ ၵေႃႈ ၵူၼ်းဢၼ်ယူႇၸွမ်းလႅၼ်လိၼ်ၸိူဝ်းၼႆႉ ၵဵဝ်ႇလူၺ်ႈၵၢၼ်ႁဵၼ်းႁူႉလႄႈသင် ၵဵဝ်ႇလူၺ်ႈၸၼ်ႉၵူၼ်းလႄႈသင်ၼႆႉ မၼ်းတႃႇတေၵႂႃႇႁဵတ်းလႆႈၵၢၼ်ၸိူင်ႉၼင်ႇ ဢၼ်ၼႂ်းဝဵင်းယႂ်ႇဝဵင်းလူင်ၵူႈတီႈၼႆႉ မၼ်းငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈၶၢမ်ႈမႃးႁဵတ်းၵၢၼ်တၢင်းၾင်ႇမိူင်းထႆး။ ၶႃႈ။ ဢမ်ႇဝႃႈတၢင်းမႄႈသွတ်ႇ ဢမ်ႇဝႃႈတၢင်းမျႃႉဝတီႇၵႂႃႇ ၶၢမ်ႈမႃးတၢင်းမႄႈသွတ်ႇ။ ၵေႃႈမႄႈတၢင်းမႄႈသၢႆၼႆႉ တၢင်းမႄႈသၢႆၼႆႉ ပေႃးမႃးတႄႉၼႆ မၼ်းၵေႃႈပုၼ်ႈတႃႇတႆးႁဝ်းၶႃႈ၊ ပုၼ်ႈတႃႇတႆးႁဝ်းၶႃႈ၊ မၼ်းပဵၼ်သၢႆၸႂ်ပုၼ်ႈတႃႇတႆးႁဝ်းသဵၼ်ႈၼိုင်ႈ။ ၵၢၼ်ႁႃၵိၼ်လဵင်ႉတွင်ႉႁဝ်းၼႆႉ ၵူႈပွၵ်ႈၼႆႉ ႁဝ်းဢမ်ႇႁူႉၸၵ်းတၢင်းမႄႈသွတ်ႇ။ ပေႃးႁဝ်းယူႇၼႂ်းမိူင်းတႆးၼႆႉ ႁဝ်းတေႁူႉတၢင်းၾင်ႇလႅၼ်လိၼ် ၶၢမ်ႈၶဝ်ႈထႆးၼႆႉ တၢင်းမႄႈသၢႆ ဢၼ်ပဵၼ်တၢင်းၵၢၼ်ၵွၼ်ႇၼေႃႈ၊ ဢၼ်ပဵၼ်ၽၵ်းတူႁူး ဢၼ်ၶဝ်ႈဢွၵ်ႇတၢင်းၵၢၼ်လႆႈၼႆႉ တၢင်းမႄႈသၢႆ။ ၶူဝ်းၼုင်ႈတၢင်းဝႆ ၶွင်ၵိၼ်ၶွင်ယမ်ႉ တၢင်းၵိၼ်တၢင်းယမ်ႉ ပႆႇဝႃႈသင်ဢႃႈ၊ မိူၼ်ၸိူင်ႉမၢၵ်ႇၽိတ်ႉႁဝ်းၽုၵ်ႇ ႁဝ်းဢမ်ႇမေႃႁဵတ်းလႃႈ။ ၵေႃႈလႆႈႁဝ်းသူင်ႇမႃးၶၢႆမိူင်းထႆးဢႃႈ၊ ႁဵတ်းဢၼ်ႁႅင်ႈ ႁဵတ်းဢၼ်ႁႅင်ႈ ႁႂ်ႈသူင်ႇမႃးၶၢႆမိူင်းထႆး၊ မိူင်းထႆးသမ်ႉဢဝ်မႃးမူဝ်ႇ မႃးႁဵတ်းၽွင် မႃးႁဵတ်းဢူၼ် မႃးၶဵဝ်ႈ ႁဵတ်းပဵၼ်မၢၵ်ႇၽိတ်ႉသူမ်ႈၼႆ ၶိုၼ်းၶၢႆပၼ်မိူင်းႁဝ်းၶိုၼ်း။ ဢၼ်ၸိူဝ်းၼႆႉ ႁဝ်းပွင်ႇဝႃႈ ႁဝ်းၼႆႉမီး ဢီႈသင် မီးၸိူဝ်ႉ မီးၶူဝ်းၶွင်လိပ်းယူႇယဝ်ႉ။ ၵူၺ်းၵႃႈ ႁဝ်းဢမ်ႇႁဵတ်းပဵၼ်ဢၼ် ပဵၼ် မိူၼ်ၸိူင်ႉ ဢဝ်မႃးႁဵတ်းပဵၼ် ဢဝ်ပဵၼ်သႂ်ႇၵႃႇပွင်ၼူမ်းၼႆႉ ပဵၼ်ဢႅပ်ႇၼႆႉ ပဵၼ်ဢီႈသင်ၸိူင်ႉၼႆ။ မိူဝ်ႈလဵဝ်တႄႉၵေႃႈ မၼ်းၵေႃႈမီးမႃးၽွင်ႈၼၼ်ႉၼႃႇၼေႃႈ။ မိူဝ်ႈလဵဝ်ၵေႃႈ ႁၼ်ဝႃႈ ဢၼ်မီးမိၵ်ႈမၢႆ တၢင်းၵိၼ်ဝႆႉ ယၢင်ႇၸိူင်ႉၼႆ ၼႂ်းမိူင်းႁဝ်းၵေႃႈမီးမႃးၶွင် ၵူၺ်းၵႃႈ ၸိူင်ႉၼႆ ဢၼ်ဢွၵ်ႇမႃးၸိူင်ႉၼႆ ပေႃးမၼ်းမီးလိၵ်ႈတႆးၵေႃႈ မၼ်းပွင်ႇဝႃႈ ဢမ်ႇၸႂ်ႈၽီမိုဝ်းတႆးၼၼ်ႉ ဢမ်ႇၸႂ်ႈၼမ်ႉမိုဝ်းတႆး။ ၶႃႈ။ မၼ်းပဵၼ်လိၵ်ႈမၢၼ်ႈၵူၺ်းၼႆ။ ၸိူင်ႉၼႆ ပဵၼ်သဵၼ်ႈတၢင်းဢၼ်ႁဵတ်းႁႂ်ႈ ႁဝ်းၵတ်ႉၶႅၼ်ႇၵေႃႈ ပိူၼ်ႈႁူႉၸၵ်းဝႃႈပဵၼ်ႁဝ်းၼၼ်ႉၼႃႇ ပဵၼ်မၢၼ်ႈၼႆႉ ဢၼ်ၼႆႉ ၵႂႃႇထႅင်ႈသၢႆၼိုင်ႈၵွၼ်ႇၼေႃႈ ႁဝ်း ၶႃႈ ၵဵဝ်ႇၵပ်းၵၢၼ် ၾိင်ႈငႄႈလိၵ်ႈလၢႆးႁဝ်းၼၼ်ႉ ဢၼ်ၼႆႉ ႁဝ်းၵေႃႈတူၵ်းတႅမ်ႇဝႆႉၼႃႇထႅင်ႈ။ ႁဝ်းမီးၼမ်ႉၵတ်ႉ ႁဝ်းႁဵတ်းဢွၵ်ႇ ၵူၺ်းၵႃႈ ႁဝ်းသႂ်ႇလိၵ်ႈမၢၼ်ႈၼၼ်ႉလႃႇ။ ၵူၺ်းၵႃႈ ၼႃႇ ဢၼ်ႁဵတ်းၼႆႉ ပဵၼ်တႆးႁဝ်းႁဵတ်းၼႆ ၸိူင်ႉၼႆၵေႃႈ ႁဵတ်းႁႂ်ႈၵႂႃႇထႅင်ႈပၼ် ၼမ်ႉၼၵ်းတီႈမၢၼ်ႈၼႆလႄႈ ႁဵတ်းႁႂ်ႈၼမ်ႉၼၵ်းၶွင်ႁဝ်း တေယုပ်ႈယွမ်း ဢၼ်ၼႆႉၵႂႃႇတၢင်းၼၼ်ႉ။ ၵမ်းၼႆႉ ပေႃးမႃး ၵူၼ်းဢၼ်မိူဝ်ႈသိုၼ်းၼႆႉ တေပိုတ်ႇၶူဝ်ၼႆႉ လၢႆလၢႆၵေႃႉၼႆႉ မၼ်ႈၸႂ်လိူဝ်ၵူႈပွၵ်ႈၵွၼ်ႇၼေႃႈ။ ၵမ်းၼႆႉ ၶၢဝ်ႇမၼ်းၵေႃႈ ၼႅၼ်ႈၼၵ်းသေ ၶွင်မိူဝ်ႈလိူၼ်ဢွၼ်ပူၼ်ႉ မိူဝ်ႈဝၼ်းထီႉ 19 20 ၵေႃႈ ၶဝ်မႃးၵူတ်ႇၵႂႃႇယဝ်ႉၼေႃႈ။ ၶႃႈ ၸဝ်ႈၼႃႈတီႈၼေႇပျီႇတေႃႇ သူင်ႇမႃးၼေႇပျီႇတေႃႇ လႄႈ ၵႂႃႇမႃးၵူတ်ႇထတ်းတူၺ်း ၵေႃႈၵႂႃႇပႆ ၶိုၼ်းတေႃႇထိုင် 1 လိူၼ်ၼႃႇ ၸႂ်ႉၶၢဝ်းယၢမ်း 1 လိူၼ်ၼၼ်ႉၼႃႇ တေႃႇထိုင်မႃးပိုတ်ႇၼၼ်ႉ ၸဵမ်မိူဝ်ႈလိူၼ်ၸၼ်ႇဝႃႇရီႇ တေႃႇထိုင်မႃးလိူၼ်ၾႅပ်ႇဝႃႇရီႇ ၵမ်းၼႆႉ မႃးပိုတ်ႇၼႆ ၵမ်းၼႆႉ မၢၼ်ႈၼၼ်ႉ တင်းမၢၼ်ႈၼၼ်ႉ မႃးဝၢင်းၵူတ်ႇၵဵၼ် ပၵ်းပိူင်မၼ်းတင်းဝၼ်းၼေႃႈ။ ပၵ်းပိူင်မၼ်း မၼ်းမိူၼ်ၸိူင်ႉ ဢူဝ်ႈ မၼ်းယႂ်ႇလူင်လၢင် ၽိူဝ်ႇပူၼ်ႉတီႈလႄႈ မႃးၸိမ်ႁွၵ်ႇၸိမ်လၢပ်ႇသႂ်ႇၸွမ်းထႅင်ႈၼၼ်ႉၼႃႇ။ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉ လွင်ႈတၢင်း ပေႃးတူၺ်း မိူၼ်ၸိူင်ႉတၢင်း ပေႃးၵူၼ်းတၢင်းၾင်ႇမိူင်းတႆးႁဝ်း ၶၢမ်ႈမႃးၼၼ်ႉၼႆႉ တၢင်းထႆးမၼ်းၵႃႈႁိုဝ်။ မိူၼ်ၵဝ်ႇဝႆႉ။ တၢင်းထႆးမိူၼ်ၵဝ်ႇဝႆႉ။ ၶႃႈ ဢမ်ႇလႆႈထဵတ်ႈဢီႈသင်လူင်လၢင် မွၵ်ႈၵႃႈႁိုဝ်မၼ်းၼေႃႈ။ ၵေႃႈလႄႈ ပေႃးဝႃႈဢၼ်ၼိုင်ႈၼႆႉ ပိူၼ်ႈၵေႃႈယုမ်ႇယမ်ဝႃႈ ၽီမိုဝ်းပိူၼ်ႈ ၼမ်ႉၵတ်ႉပိူၼ်ႈ ၵၢၼ်ၵဵဝ်ႇၵပ်းလွင်ႈၵၢၼ်ႁႄႉ ပွင်ၵၼ် ၵႅတ်ႇၶႄလွင်ႈ ဢၽေးတၢင်းပဵၼ်ရူၵ်ႈၶူဝ်ႇဝိတ်ႉၼႆႉ ပိူၼ်ႈႁႄႉလႆႈ ပိူၼ်ႈယၢင်ႈလႆႈၼႆႉ ပိူၼ်ႈၵေႃႈပေႃးလႆႈၵႃႈႁိုဝ်။ ဢၼ်ၼၼ်ႉ တိုၵ်ႉမႃးပဵၼ် ႁၢင်ႈၽၢင်ယႂ်ႇလူင်ႁႂ်ႈလႄႈ တိုၵ်ႉမႃးပဵၼ် ဢဝ်မႃးသုမ်ႁုမ်းႁႂ်ႈလႄႈ ႁႂ်ႈမၼ်းပဵၼ်လၢႆးလႆႈသုၼ်ႇၼိုင်ႈၵေႃႈၸႂ်ႈ။ ဢဝ်မႃးႁုမ်းၵူၼ်းၼႆႉ ႁႂ်ႈဢုၼ်ႇလူင်ယူႇတႃႇသေႇ ယႃႇပေႁႂ်ႈၵတ်းယဵၼ် ၵေႃႈပဵၼ်ဢၼ်ၼိုင်ႈၼၼ်ႉ။ ၵေႃႈပေႃးႁဵတ်းၸိူင်ႉၼၼ်ၵေႃႈၼႆ ပေႃးၵူၼ်းၼႆႉၵႂႃႇ မိူၼ်ၸိူင်ႉၵူၼ်းမီးတၢင်းၽိတ်းလူင်ဢႃႉ ပေႃးၵူၼ်းၽၢႆႇတၢင်းၼႆႉၶၢမ်ႈၵႂႃႇ ၵူၼ်းထႆးဝႃႈၸိူင်ႉၼႆ တေလႆႈႁဵတ်းၼၼ်ႉ တေလႆႈႁဵတ်းၼႆဝႃႈ တေဢဝ်မေႃမႃးဝႆႉလႄႈ ပေႃးဝႃႈ ဢမ်ႇလႆႈမီးဝႂ်ၵူတ်ႇ ဝႂ်သိတ်ႇဝၵ်ႉသိၼ်း မႃးသွင်ၶဵမ်ၼႆ ပဵၼ်တၢင်းၵၢၼ်ၼႆ တေလႆႈၵႂႃႇဢဝ်မေႃၶဝ်ၼၼ်ႉမႃးၵူတ်ႇ မေႃၶွင်တၢင်းပုၼ်ႉ ၸိူင်ႉႁိုဝ်ၵေႃႈ မေႃၶွင်တၢင်းၼႆႉ ပိူၼ်ႈပေႃးၶႅမ်ႉလႅပ်ႈလီၼႃႇ ႁဝ်းၵႂႃႇၼေႃႈ။ ၶိူင်ႈမႆႉၶိူင်ႈမိုဝ်းၵေႃႈလီ တေမႃး မိပ်ႇထႆဢဝ်ၵႃႈတူတ်ႇၵႃႈၵူတ်ႇမၼ်း 15,000 ဝႃႈ ဢီႈသင်ၸိူင်ႉၼၼ် ပေႃးဢမ်ႇၼၼ် တေဢဝ်ၵႂႃႇလၵ်ႉသႃ တေဢဝ်ၵႂႃႇၼႆႉ တေၼႆႉပဵၼ် လၢႆးဢၼ် ဢုၼ်ႇၽၵ်းၵိၼ်တိၵ်းတိၵ်းၵေႃႈၼၼ်ႉ ၽၵ်းၵဝ်ႇဢၼ်လႂ် ဢုၼ်ႇၵိၼ်ယူႇတိၵ်းတိၵ်း ၵေႃႈပေႃးမႃးတူၺ်း ဢၼ်ၵူၼ်းတၢင်းပုၼ်ႉမႃးၼႆႉ ပိူၼ်ႈတၢင်းၼႆႉ ၵေႃႈမိူၼ်ၸိူင်ႉၵူႈပွၵ်ႈပူၼ်ႉမႃးၵူၺ်း။ ပေႃးဝႃႈ ၵူၼ်းတၢင်းပုၼ်ႉၼႆႉ ၼိုင်ႈၼႆႉ ၵွပ်ႈပိူဝ်ႈဝႃႈ ၼိုင်ႈၼႆႉ မၼ်းမီးၶူဝ်းဢွၵ်ႇ ဢၼ်ႁဝ်းယၢမ်ႈသိုဝ်ႉၵိၼ် ယၢမ်ႈသိုဝ်ႉၸႂ်ႉ ယၢမ်ႈ ၸဵမ်ၶိူင်ႈၵေႃႇသၢင်ႈဝႃႈ ၼေႃႈ ၸဵမ်ဢႃႁၢၼ်ၵၢၼ်ၵိၼ် တၢင်းၵိၼ်တၢင်းယႅမ်ႉဝႃႈ ၸဵမ်ၶူဝ်းၼုင်ႈတၢင်းဝႆဝႃႈ ၸိူဝ်းၼႆႉ ၸႂ်ႉမိူင်းၶႄႇ ပူၼ်ႉမႃးၼႆႉ ၸႂ်ႉမိူင်းၶႄႇ ဢၼ်လၵ်ႉၶဝ်ႈမႃး ၸႂ်ႉမိူင်းၶႄႇၼႆႉ ၶွင်ၶူဝ်းမိူင်းၶႄႇၼႆႉ မၼ်းၵေႃႈမီးၼၼ်ႉၼႃႇ ႁဝ်းတေႁၼ် ၶႆႇၵေႃႈမီးၶႆႇပွမ် ၶႆႇၵႅၵ်ႉ ၶဝ်ႈသၢၼ်ၵေႃႈ ယင်းမီးၶဝ်ႈပွမ် ၶဝ်ႈၵႅၵ်ႉ မူဝႃႈ တပ်းဝႃႈ ဢီႈသင်ၸိူဝ်းၼႆႉ ပဵၼ်ဢၼ်ၵႅၵ်ႉဢၼ်ပွမ် ၵေႃႈလႆႈႁဵတ်းႁႂ်ႈ ပေႃးၵိၼ်ၵႂႃႇယဝ်ႉၼႆ ပဵၼ်ၽေးဢၼ်တရၢႆးလူင် ၼႂ်းတူဝ်ၶွင်ႁဝ်း ၼေႃႈ မၼ်းတေပဵၼ်ပလၢတ်ႉတိၵ်ႉဝႃႈ ပဵၼ်ဢီႈသင် ဢၼ်တီႈၶဝ်မႃးလေႃးႁဵတ်း ပဵၼ် ဢၼ်ပွမ်ၼၼ်ႉ ပဵၼ်ၶႆႇယၢင်ႇၸိူဝ်းၼႆႉ သင်ဝႃႈ ဢၼ်ဢဝ်မႃးလေႃးၼၼ်ႉ မၼ်းယင်းပဵၼ်ပႅင်ႈ ပဵၼ်တၢင်းၵိၼ် ဢၼ်ၵိၼ်လႆႈယူႇၼႆ ၵေႃႈဢမ်ႇၵႃႈႁိုဝ် ပေႃးပဵၼ်ဢၼ် သိင်ႇၶွင်ဢၼ်တီႈၵိၼ်လႆႈၼႆ မၼ်းၵေႃႈပဵၼ်ၽေးတေႃႇတူဝ်ႁဝ်း။ ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼိုင်ႈၵေႃႈ ၸႂ်ယႂ်ႇမိူင်းထႆး ပိုတ်ႇလၢၼ်ႇၼၼ်ႉၼႃႇ ပိုတ်ႇလႅၼ်လိၼ် လၢၼ်ႇလႅၼ်လိၼ် မႄႈသၢႆ ၶူဝ်ထီႉၼိုင်ႈၼႃႇ ပေႃးဝႃႈပိုတ်ႇၼႆ ၵူၼ်းၼႆႉ တင်ႈႁူႉဝႃႈတေပိုတ်ႇယဝ်ႉၼႆ လုၵ်ႉမၢင်ၸိူဝ်း လုၵ်ႉလႃႈသဵဝ်ႈမႃး မၢင်ၸိူဝ်း ၶဝ်ဝႃႈ ၵဵင်းတုင်ၼႆႉ ဢမ်ႇလူဝ်ႇဝႃႈ ဢၼ်ၶဝ်မႃးၼွၼ်းပႂ်ႉဝႆႉၼႃႇ တေဝႃႈ မႃးၼွၼ်းပႂ်ႉဝႆႉ ပိူၼ်ႈပိုတ်ႇၶူဝ်ၼႆႉ ဢၼ်ၼႆႉမီးတင်းၼမ်တင်းလၢႆၼႃႇ။ ၵွပ်ႈၸိူင်ႉၼႆ ပေႃးပိုတ်ႇမႃး မၢင်ၵေႃႉဢမ်ႇလႆႈမႃးသိုဝ်ႉသင်ၵေႃႈ လႆႈမႃးႁူႉဝႃႈပိူၼ်ႈပိုတ်ႇၶူဝ်ၼႆၵေႃႈ ၸႂ်လီၸူမ်းၸွမ်း။ ၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သဵၼ်ႈလိူတ်ႈဢၼ်ဢုၼ်ႇၸႂ်ဢၼ်ၼိုင်ႈဝႃႈ ပုၼ်ႈတႃႇ ၵူၼ်းတင်းမိူင်းတႆးႁဝ်းၼႆႉ တေလႆႈပိုင်ႈဢိင် ၶႃႈ။ ၶူဝ်မႄႈသၢႆ ထီႉၼိုင်ႈ လႅၼ်လိၼ် ၼႃႇ ဢၼ်ၶူဝ်မႄႈ ထီႉသွင်ၼၼ်ႉတႄႉ မၼ်းၵေႃႈပဵၼ်လူမ်းထူၺ်ႈၸႂ်ဢွၼ်ႇဢိတ်းဢီႈၵူၺ်း ၼေႃႈ မၼ်းၵေႃႈပဵၼ် ၵမ်းၼႆႉဢၼ်ၼိုင်ႈ မၼ်းၵေႃႈမီးပၼ်ႁႃလွင်ႈ ဢၼ်ၽၢၼ်ႇမႃးၼႆႉၵေႃႈ ၵဵဝ်ႇၵပ်းလွင်ႈ ဢၼ်လၵ်ႉၶၢမ်ႈလႅၼ်လိၼ်ၼႆႉ ဢၼ်လၵ်ႉၶၢမ်ႈလႅၼ်လိၼ်ၼႆႉ လႆႈၸႂ်ႉငိုၼ်းၼမ်ဢေႃႈ။ ၶႃႈ။ လႄႈၵမ်ႈၽွင်ႈၼႆႉ ၵေႃႈ တေလႆႈၵႂႃႇလႆႈမႃး မၼ်းၸႂ်ႈႁိုဝ် ၵႃႈလႆႈၸႂ်ႉ။ ၵေႃႈပဵၼ်ထႅင်ႈဢၼ် ယႃႇလိုမ်းဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၼႆႉ မႃးႁဵတ်းၵၢၼ်ယူႇၼႂ်းမိူင်းထႆးၼႆႉ ပဵၼ်ႁူဝ်သႅၼ်မၼ်းလႃႈ။ ဢၼ်တေလႆႈ ၶႂ်ႈၵႂႃႇမိူဝ်း ၶႂ်ႈမိူဝ်း ၶႂ်ႈမႃးၼႆႉ မၼ်းၸၢင်ႈၵႂႃႇ ၸၢင်ႈမိူဝ်း ၸၢင်ႈမႃး။ ပေႃးဢမ်ႇၸၢင်ႈၵႂႃႇ ၸၢင်ႈမိူဝ်း ၸၢင်ႈမႃးၼႆ ပိတ်ႉလၢၼ်ႇဝႆႉၸိူင်ႉၼၼ်ၼႆ မၢင်ၸိူဝ်းၵေႃႈ လႆႈၸမ်ပဵၼ်လႆႈ ၶၢမ်ႈတၢင်းလႅၼ်လိၼ်ၸိူဝ်းၼၼ်ႉ သဵင်ႈငိုၼ်းပဵၼ်ႁူဝ်မိုၼ်ႇ မၼ်းငိုၼ်းထႆးၼၼ်ႉၼႃႇၼေႃႈ။ ပေႃးငိုၼ်းမၢၼ်ႈၼႆႉ မၼ်းၵေႃႈ ပေႃးၶႂ်ႈဝႃႈ ႁူဝ်မိုၼ်ႇ 15,000 ငိုၼ်းထႆးၼႆႉ မၼ်းၵေႃႈၵႂႃႇၼမ်ဢေႃႈ။ ၵေႃႈပေႃးၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ တၢင်းၼႆႉၵေႃႈလီၸႂ်။ ၵေႃႈလႄႈ ပေႃးဝႃႈတၢင်းၼႆႉ ၵူၼ်းဢၼ်မႃးႁဵတ်းၵၢၼ် ၵူၼ်းတႆးမႃးႁဵတ်းၵၢၼ်တၢင်းၼႆႉၼႆႉ ၸႂ်လီၸႂ်သိူဝ်း ၵေႃႈလႄႈ မၢၼ်ႈႁဝ်းမႃးၵိတ်ႇၵၼ်ၼႃႇၶႃႈ။ တေဢွၵ်ႇမႃးၼႆႉ တေလႆႈမီးၸိူင်ႉၼႆၸိူင်ႉၼႆ ၼႆႉ ပၵ်းၶဝ် ပိူင်ၶဝ် ၼေႃႈ ၵူတ်ႇၶဝ်။ ၵမ်းၼႆႉ ဢၼ်တႆးႁဝ်း ဢၼ်မႃးယူႇဝႆႉ ဢွၼ်တၢင်းၼႆႉ မၼ်းၵေႃႈတေမီး ဝတ်ႉႁူဝ်သုၼ် ဢၼ်ၸႂ်ႈၵူၼ်းႁႅင်းၵၢၼ်ဝႃႈ လႄႈ ဝတ်ႉႁူဝ်သုၼ်ဝႃႈ ဝတ်ႉၶဵဝ်ၶွပ်ႇလႅင်ဝႃႈ ဝတ်ႉသီၾႃႉဝႃႈ ၸိူဝ်းၼႆႉ ဢၼ်ၼႆႉပဵၼ်ပၼ်ႁႃထႅင်ႈ။ ဢၼ်ၼႆႉၶဝ်မၢႆႁူဝ်ဝႆႉဝႃႈ ဢွၼ်တၢင်းၼႆႉ ၶဝ်မၢႆႁူဝ်ဝႆႉပဵၼ်ၵူၼ်းထိူၼ်ႇ ၵူၼ်းလုၵ်ႉၽိုၼ်ႉၶဝ်။ ဢၼ်ၼႆႉ မၢၼ်ႈၶဝ်မၢႆႁူဝ်ဝႆႉ ဝႃႈပဵၼ်ၵူၼ်းလုၵ်ႉၽိုၼ်ႉၶဝ်လႄႈ ပၢႆႈမႃးယူႇလႄႈ ဢမ်ႇၶိုၼ်ႈမိူဝ်း။ သင်ဝႃႈလႆႈဝႂ်ယူႇၼႂ်းမိူင်းထႆး ပဵၼ်ဝႂ်သီၶဵဝ် သီယၢင်ႇၸိူဝ်းၼႆႉ တေႃႇထိုင်မႃး ဝႂ်ႁူဝ်သုၼ် ဢၼ်ၼႆႉ ဢွၼ်တၢင်းသုတ်းၼႆႉ မၢၼ်ႈၶဝ်ၼႆႉ မၢႆဝႆႉဝႃႈပဵၼ်ၵူၼ်းၸိူဝ်းၼႆႉ ပဵၼ်ၵူၼ်းလုၵ်ႉၽိုၼ်ႉၶဝ်ၼၼ်ႉၼႃႇ။ ၵမ်းၼႆႉ သွင်မႃးၼႆႉ ပေႃးဝႃႈဝႂ်ႁႅင်းၵၢၼ်ၼႆႉ ဢၼ်ၼႆႉပဵၼ် ၸင်ႇဝႃႈပဵၼ်ၵူၼ်းႁႅင်းၵၢၼ်မိူင်းမၢၼ်ႈ ၶဝ်ၸင်ႇတႅပ်းတတ်းဝႃႈပဵၼ်ၵူၼ်းမိူင်းမၢၼ်ႈ။ ပဵၼ်ၵူၼ်းမိူင်းၶဝ်။ ပေႃးဝႂ်ႁူဝ်သုၼ်ၸိူဝ်းၼႆႉ ၶဝ်ပွၵ်ႈဝႃႈ ၸိူဝ်းလိုမ်းၸၢတ်ႈ ၸိူဝ်းၽိုၼ်ႉၶိုၼ်ႈၸၢတ်ႈ ၸိူဝ်းၶၢႆၸၢတ်ႈ ၶဝ်မၢႆႁူဝ်ဝႆႉၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႂ်ဢၼ်ၼႆႉၼႆႉ ၶဝ်တေႁႅတ်ႉႁႅင်းသေပိူၼ်ႈ။ ၶဝ်တေႁႅတ်ႉႁႅင်းသေပိူၼ်ႈ။ ၶႃႈ။ ပွင်ႇဝႃႈ မၼ်းလုၵ်ႉတီႈႁဝ်းပၢႆႈၵႂႃႇယူႇပိူၼ်ႈ ၶိုၼ်းမႃးဝၢင်းႁဝ်းၶိုၼ်းၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉဢၼ် မိူၼ်ၸိူင်ႉ NGO ႁႃႉ မိူၼ်ၸိူင်ႉယၢင်ႇၸိူဝ်းၼၼ်ႉ ၶဝ်ၸင်းၼၼ်ႉၼႃႇ မိူၼ်ၸိူင်ႉၽၢႆႇတေႃႇတၢၼ်ႈ ၽၢႆႇသၢၼ်ၶတ်းၶဝ်ၶိုၼ်းၼၼ်ႉ ၶဝ်ၸင်းၼႆႉ ၵူၼ်းမိူင်းၶဝ်လႆႈၶိုၼ်းသၢၼ်ၶတ်းၶဝ်ၼၼ်ႉၵေႃႈ ၶဝ်ဝႃႈၼႃႇ ၶဝ်မၢႆထိုင်ၸိူင်ႉၼၼ်။ ၶႃႈ။ ၵမ်းၼႆႉ ၽၢႆႇတၢင်းၼႆႉလူးၼႆႉ ၽၢႆႇတၢင်းၼႆႉမၼ်းၵေႃႈမီးသွင်ယၢင်ႇ။ ၽၢႆႇတၢင်းထႆးမီးသွင်ယၢင်ႇ။ ၼိုင်ႈၼႆႉ ႁၼ်ဝႃႈၵူၼ်းၸိူဝ်းၼႆႉ မီးတီႈၵႂႃႇ မီးတီႈပိုင်ႈ လႄႈ ၵဵပ်းလဵင်ႉဝႆႉ။ သွင် ၵူၼ်းၸိူဝ်းၼႆႉ ၶႂ်ႈႁဵတ်းႁိုဝ်ၶဝ်ၵေႃႈလႆႈ ၼႃႇ။ ၼႂ်း ပေႃးဝႃႈမီးမဵတ်ႉတႃႇၼိူဝ်ၵူၼ်းၸိူဝ်းၼႆႉၼႃႇ ၵူၼ်းဢၼ်ဝႃႈ ၵူၼ်းဢၼ်ယိပ်းဝႆႉၸိူဝ်းၼၼ်ႉ ဢမ်ႇၸႂ်ႈၵူၼ်းထႆး။ ၶႂ်ႈႁဵတ်းႁိုဝ်ၶဝ်ၵေႃႈလႆႈ။ မိူဝ်ႈလဵဝ်ၼႆႉ တေၸၢင်ႈ ၽွၼ်းလီၽွၼ်းၸႃႉ ၽွၼ်းလီၽွၼ်းၸႃႉ မၼ်းလႆႈဢွၵ်ႇမႃးၸိူင်ႉၼႆ ပေႃးဝၢႆးလူင်ပွင်ၸိုင်ႈမႂ်ႇ ဢၼ်ၶဝ်တေလိူၵ်ႈတင်ႈ ၼႂ်းလိူၼ်ဢေႇပရႄႇ ၶႃႈ မေႇ ၸုၼ်ႇၼၼ်ႉၼႃႇၵႂႃႇ လိူၼ်ဢေႃးၵၢတ်ႉ ၸူႇလၢႆႇၼၼ်ႉၼႃႇ မၼ်းၶဝ်တေလိူၵ်ႈတင်ႈၼႆႉ တေပဵၼ်လိူၼ်ၸူႇလၢႆႇၼၼ်ႉၼႃႇ။ ၵေႃႈဝႃႈလူင်ပွင်ၸိုင်ႈၼႆႉ တေသုတ်းၸုပ်ႈၼႆႉၼႆႉ တေၼႂ်းလိူၼ်ၼႆႉ ၼေႃႈ တေၶဝ်ၵေႃႈတေယုပ်ႈသၽႃး လိူၼ်ၼႃႈ တူၼ်ႈလိူၼ်ႁူဝ်ၼႃႈၼႆႉ။ ပေႃးၸိူင်ႉၼၼ်ၼႃႇ ၵမ်းႁဵတ်းၼႆၼႃႇ မိူဝ်ႈလဵဝ်ၼႆႉ ၶဝ်ၵေႃႈ လဵၼ်ႈၵၼ်ၼၼ်ႉၼႃႇၼေႃႈ။ ၶဝ်မႃးဝႅင်ႇၶဵတ်ႇ ဢၼ်လိူၵ်ႈတင်ႈၼႆႉ မၢင်တီႈၼႆႉ မိူၼ်ၼင်ႇ ၵဵင်းမႆႇ ၵဵင်းႁၢႆး မႄႈႁွင်ႈသွၼ် ၸိူဝ်းၼၼ်ႉ မၼ်းပႃးၵႂႃႇ ၶဝ်မႃးသႂ်ႇပႃးၼႂ်းၵူၼ်း ဢၼ်ပဵၼ်ယိပ်းဝႂ်ႁူဝ်သုၼ်ဝႃႈ ဝႂ်ၶဵဝ်ၶွပ်ႇလႅင်ဝႃႈ ဝႂ်သီၶႂႃႉၸိူဝ်းၼၼ်ႉ။ ၵူၺ်းၵႃႈ ၵူၼ်းထႆးတႄႉတႄႉ မၼ်းၶိုင်ႈတေႃႇၶိုင်ႈၵေႃႈမီးၼႃႇ မၢင်တီႈ။ ပေႃးၸိူင်ႉၼၼ် ၵူၼ်းလိူၵ်ႈတင်ႈ ဢၼ်မီးသုၼ်ႇလႆႈလိူၵ်ႈတင်ႈၼႆႉ မၼ်းဢေႇၼႆႉ ဢၼ်ၼႆႉ မၼ်းမီးၽွၼ်းတုမ်ႉယွၼ်ႈတေႃႇၵၢၼ်လိူၵ်ႈတင်ႈၶွင်ၶဝ်ၼႆႉ ဢၼ်ၼႆႉ မၼ်းတေမီးဝႆႉၼႃႇ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉၼႆႉ ပဵၼ်ၵူၼ်းဢၼ်ၸိူဝ်းဢၼ်ယိပ်းဝႂ် ဢၼ်ၼႆႉၼႆႉ ၽၢႆႇၼိုင်ႈၵေႃႈ ထႆးၼႆႉ တၢင်းမိူင်းထႆးၵေႃႈ ဢဝ်ၸၢင်ႈပဵၼ်ၶိူင်ႈမိုဝ်းၵေႃႈပဵၼ်လႆႈ။ ၵူၺ်းၵႃႈ မၢၼ်ႈၼႆႉ တိုၼ်းႁၼ်လီယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈၵူၼ်းၸိူဝ်းၼႆႉ တေၶၢမ်ႈမိူဝ်းၼႆ ႁဝ်းၶႃႈၶႂ်ႈတိူၼ်းဝႆႉပၼ်ဝႃႈ ယႃႇပေမဝ်မၢင် ၶႃႈ ယႃႇပေမဝ်မၢင် ယႃႇပေလႃႈလီႈ ယႃႇပေထၢင်ႇယႂ်ႇဝႃႈ ၵဝ်မီးဢၼ်ၼႆႉၼႆ ၵဝ်ဢမ်ႇၸႂ်ႈၵူၼ်းပုၼ်ႉဢဝ်ၼႆ ၵဝ်ပဵၼ်ၵူၼ်းထႆးဢဝ်ၼႆ မၼ်းၸႂ်ႈၼႆၶႃႈ။ ၵေႃႈမၢၼ်ႈၼႆႉ ၸင်းၸိူဝ်းဢၼ်ၼႆႉ ၼမ်လိူဝ်သေ တၢင်ႇလဵဝ်ထႅင်ႈ။ ဢၼ်ၼႆႉ မၼ်းၵေႃႈပဵၼ်ၼွင်ႉၼွင်ႉ ဢၼ်ယိပ်းၵွင်ႈၼႆႉ ၵႂႃႇတိုၵ်းၶဝ်ၼၼ်ႉၵူၺ်း။ ဢလူဝ်း။ PDF ၶဝ်ၸိူဝ်းၼႆႉ ယိပ်းၵွင်ႈၼႆႉ တိုၵ်းၶဝ်ၶိုၼ်းၶဝ်လႃႈ။ ဢၼ်ၼႆႉ ပၢႆႈမိူင်း ႁဵတ်းလႄႈ ပႆႇတိုၵ်းၶိုၼ်းၶဝ် ၵူၺ်းၵႃႈ ၶၢႆၵူၼ်း ၶၢႆၼႃႈၶဝ် ၼႆႉ ၶဝ်ႁၼ်ပဵၼ်ၸိူင်ႉၼႆ။ ၶႃႈ ၵေႃႈပဵၼ်ၼႆ ၶႃႈ ၵူၼ်းဢၼ်ၸိူဝ်းၼႆႉ ယႃႇပေလႃႈလီႈၶၢမ်ႈၶိမ်ႈမိူဝ်း။ ၼေႃႈ။ ပေႃးဝႃႈ ႁႂ်ႈတူၺ်းလွင်ႈတၢင်းမၼ်းလီလီ ႁႂ်ႈတူၺ်းငဝ်းလၢႆးမၼ်းလီလီ ယဝ်ႉၵေႃႈ ပေႃးမိူဝ်းၵေႃႈ ႁႂ်ႈမၼ်းပဵၼ်တၢင်းၵၢၼ်ၼႆႉ မၼ်းတေလႆႈသဵင်ႈ တေလႆႈသေၸိူင်ႉႁိုဝ် တေလႆႈပဵၼ်ၸိူင်ႉႁိုဝ်ၼႆ ၶႃႈ ႁႂ်ႈမၼ်းပဵၼ်ၸိူင်ႉၼၼ်ၼႆ။ ဢေႃႈ ၼၼ်ႉၵေႃႈ ပဵၼ်ၶႂ်ႈမွၵ်ႇတိူၼ်း ၶႂ်ႈၾၢင်ႉၼၼ်ႉၼႃႇၼေႃႈ။ ၶႂ်ႈၾၢင်ႉ ဢၼ်ၼႆႉၵေႃႈ ယိၼ်းၸူမ်းတႄႉၶႃႈ ႁဵတ်းသင်ၼႆ တွၼ်ႈတႃႇၶႃႈတႄႉ ၶႃႈယင်းဢမ်ႇႁူႉၼၼ်ႉၶႃႈၼႃႇၼေႃႈ၊ ၶႃႈယင်းဢမ်ႇႁူႉၶေႃႈမုၼ်းဢၼ်ၼႆႉ။ မိူၼ်ၸိူင်ႉၼင်ႇ မိူဝ်ႈဝႃးၸိူဝ်းၼႆႉ ပီႈၼွင်ႉႁဝ်းၶႃႈၵေႃႈ ထၢမ်မႃးတင်းၼမ်ၶႃႈ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈပဵၼ်ဝတ်း 10 ပီ ဝတ်းၶဵဝ်ၶွပ်ႇလႅင် ႁဝ်းတေႁဵတ်းၸိူင်ႉႁိုဝ်ၼႆ မိူဝ်ႈတႄႇမႃးၼႆႉ ၶႃႈၶဝ်ႈၸႂ်ဝႃႈ ပေႃးဝႃႈၸႂ်ႉဝတ်း 10 ပီ ဝတ်းၶဵဝ်ၶွပ်ႇလႅင်ဝႃႈသင်ဝႃႈ ၸိူင်ႉၼႆၼႆႉ မၼ်းမိူၼ်ၼင်ႇ 50% ပွတ်းဢွၼ်ႇတွၼ်ႈၼိုင်ႈၵေႃႈ ပဵၼ်ၵူၼ်းမိူင်းထႆးၼၼ်ႉၶႃႈၼႃႇၼေႃႈ။ ၶႃႈၵေႃႈထၢင်ႇဝႃႈ ပေႃးမိူၼ်ၸိူင်ႉဝႃႈ ႁဝ်းတေမိူဝ်းဢႅဝ်ႇ 1 ဝၼ်း 2 ဝၼ်း မိူဝ်းဝၼ်းမႃးဝၼ်းၼႆၵေႃႈ ႁဝ်းၵႂႃႇတၢင်ႇ မိူၼ်ၸိူင်ႉပီႈၼွင်ႉထႆးၶဝ်ၵႂႃႇတၢင်ႇ ႁဝ်းၵေႃႈယွၼ်းဝႆႉၶၢမ်ႈမိူင်းႁေၵေႃႈ မိူဝ်းဢႅဝ်ႇႁေ မႃးၶိုၼ်းလႆႈႁေၼႆ မိူဝ်ႈတႄႇမႃးၼႆႉ ၶႃႈၵေႃႈဝူၼ်ႉႁေၼၼ်ႉၶႃႈၼေႃႈ။ ဢၵျွင်းဝႃႈ တၢင်းၾၢႆႇမၢၼ်ႈၶဝ်ၼႆႉ ပေႃးဝႃႈယိပ်းဝႆႉၸိူင်ႉၼႆၼႆႉ ၶဝ်ၸင်းၼႃႇႁေၼၼ်ႉၼႃႇၼေႃႈ။ ပေႃးၼၼ်တႄႉၵေႃႈ မၼ်းလႆႈၾၢင်ႉတႄႉၶႃႈၼေႃႈ။ ၵေႃႈ ၶႃႈ ႁဝ်းတေလႆႈ မၼ်းၵႂႃႇပဵၼ်တၢင်းၵၢၼ်ၼႆႉလႆႈယူႇ။ ၵေႃႈၼႂ်းမိူၼ်ၸိူင်ႉ ဢွၼ်တၢင်းၼႆႉ ၵေႃႈယၢမ်ႈႁၼ်ၼႂ်းပၵ်းပိူင်ၶွင်ထႆးလႆႈဝႃႈ ၵူၼ်းဢၼ်ယိပ်းဝႂ်ၸိူဝ်းၼႆႉ ၼႃႇ မၢင်ၸိူဝ်းၵေႃႈ မၢင်သႅၼ်းၼႆႉ ဝႂ်မၢင်သႅၼ်းၼႆႉ ၵႂႃႇၼွၵ်ႈမိူင်းလႆႈ။ ၵူၺ်းၵႃႈ ပေႃးၵႂႃႇၼႂ်းမိူင်းမၢၼ်ႈၼႆႉ ပဵၼ်တၢႆၼႃႇ ႁၢႆႉလီၸိုင် ဢမ်ႇႁပ်ႉၽိတ်းၶျွပ်ႈ။ ဢေႃႈ ၼႂ်းၵူတ်ႇမၢႆၶွင်ထႆး မီးဝႃႈ ၵူၼ်းၸိူဝ်းၼႆႉ ၵူၼ်းဢၼ်ယိပ်းဝႂ်ၶွင်ထႆးၼႆႉ မၢင်သႅၼ်းၼႆႉ ၵႂႃႇမိူင်းၼွၵ်ႈလႆႈ ႁဵတ်းပၢတ်ႉသ်ပွတ်ႉၵႂႃႇလႆႈ။ ၵူၺ်းၵႃႈ ပေႃးၵႂႃႇမိူင်းမၢၼ်ႈၵေႃႈ ၵႂႃႇလႆႈယူႇ၊ ၵူၺ်းၵႃႈ ပဵၼ်ဢီႈသင်မႃး တၢင်းထႆး ဢမ်ႇႁပ်ႉၽိတ်းၶျွပ်ႈ။ ဢေႃႈ ပေႃးၼၼ်ၼႆ မၼ်းၵေႃႈ မၼ်းမိူၼ်ၸိူင်ႉဝႃႈ ဢၼ်တၢင်းႁၼ်ထိုင် ဢၼ်ၶႃႈႁၼ်ထိုင်ၼေႃႈ မၼ်းတေပဵၼ်မိူၼ်ၸိူင်ႉဝႃႈ ၵူၼ်းသွင်ၵေႃႉ မိူၼ်ၸိူင်ႉဝႃႈ မိူဝ်ႈတႄႇတႄႉၵေႃႈ ၵူၼ်း 10 ၵေႃႉၼႆႉ တူဝ်ယၢင်ႇမၼ်းၶႃႈၼေႃႈ ႁဝ်းတႅၵ်ႈငၢႆႈငၢႆႈ တူဝ်ယၢင်ႇမၼ်း ႁူဝ်ပဝ်ႈၶႃႈ ၶႃႈသႂ်ႇမွၵ်ႇၶေႃးမႄႈ ႁဝ်းၶႃႈပဵၼ်ၵူၼ်းၵေႃႉမိူင်းမိူင်း မီးမိူင်းၵေႃႉမိူင်းမိူင်းၼႆလႄႈၼေႃႈ မိူၼ်ၸိူင်ႉႁူဝ်ပဝ်ႈၵေႃႈ မီးၵူၼ်းယူႇမွၵ်ႈ 20 ၵေႃႉ ႁဵတ်းၼႆ ၵမ်းၼႆႉ ၵူၼ်း 20 ၵေႃႉၼၼ်ႉ ၶဝ်ဢမ်ႇၶႂ်ႈယူႇတႂ်ႈၽွင်းငမ်းၶွင်ႁူဝ်ပဝ်ႈၶႃႈ ယဝ်ႉၵေႃႈ ၶဝ်လၵ်ႉမႃးယူႇၸွမ်းၶႃႈ။ ဢေႃႈ လၵ်ႉမႃးယူႇၸွမ်းၶႃႈ ၶႃႈၵေႃႈ ဢူဝ်ႇၶေႇ ပၼ်သုၼ်ႇလႆႈသုၼ်ႇႁင်းၶဝ်။ ၵမ်းၼႆႉ ႁူဝ်ပဝ်ႈၵေႃႈ ဢမ်ႇပေႃးၸႂ် ဢူဝ်ႈ ဢဝ်ၵူၼ်းႁဝ်းၵႂႃႇႁႅင်းလႄႈ သူၵေႃႈယူႇၸွမ်းၵေႃႉၼၼ်ႉ တေဝူၼ်ႉႁဵတ်းၼၼ်ၶႃႈ။ မၼ်း ပေႃးဝႃႈဢၼ်ၼႆႉ မၼ်းမီးမႃးၸဵမ်မိူဝ်ႈလႂ်လႃႇၼႃႇ။ ဢေႃႈ မိူၼ်ၸိူင်ႉ ႁဝ်းတူၺ်းလိူင်ႈလၢဝ်း ႁဝ်းတူၺ်းပိုၼ်း ႁဝ်းတူၺ်းၼင် ဝႃႈၸိူင်ႉၼႆၵေႃႈ ပိူၼ်ႈၶဝ်ၼင်ၵေႃႈ ႁဵတ်းမႃးၼႂ်းလွင်ႈတၢင်းမၼ်း။ ဢေႃႈ မိူၼ်ၸိူင်ႉ ဢၼ်ပၢႆႈႁေလႄႈ ၵႂႃႇယူႇၸွမ်းပိူၼ်ႈ။ ပၢႆႈတီႈႁဝ်းၵႂႃႇယူႇၸွမ်းပိူၼ်ႈ။ ၶႃႈ။ မိူဝ်ႈၵူၼ်းၵေႃႉၼၼ်ႉၵေႃႈ ထၢင်ႇဝႆႉၸႂ်ဢႃႈ မၼ်းၵေႃႈဢမ်ႇဝႆႉ။ တေႃႇၶွင်မႂ်းယင်းပႅတ်ႈလႆႈဢႃႈ။ ၶႃႈ။ ပီႈၼွင်ႉမႂ်း ၸိူဝ်ႉၸၢတ်ႈမႂ်းယင်းပႅတ်ႈလႆႈဢႃႈ။ မႂ်းမႃးယူႇၸွမ်းၵဝ်ၼႆႉ မႂ်းယင်းႁၵ်းလင်လႆႈဢႃႈ။ မႂ်းမႃးယူႇၸွမ်းၵဝ် မႂ်းၵေႃႈတိုၼ်းႁၵ်းလင်ၵဝ်လႆႈဢႃႈ ဝၼ်းၼိုင်ႈ။ ဢေႃႈ ၼႆႉ ဢၼ်ၼၼ်ႉၵေႃႈ မၢႆၸႂ်ဝႆႉၸိူင်ႉၼႆ။ ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းၸိူင်ႉၼႆၼႆႉ မၼ်းပဵၼ်တူၵ်းယူႇၼႂ်းဝူင်ႈၵၢင် ဢၼ်တရၢႆးလူင်ဢႃႈ။ ဢေႃႈ ၼိုင်ႈ ၵူၼ်းၸိူဝ်ႉၸၢတ်ႈၶွင်မႂ်း မႂ်းယင်းႁၵ်းလင်မႂ်းၼႆ ပၢႆႈမႃးယူႇၸွမ်းၵဝ်လႆႈဢႃႈ။ ဢေႃႈ ၵဝ်ၵေႃႈ ဝႆႉၸႂ်မႂ်းလႆႈ ၸႂ်ႈႁႃႉ။ ဢေႃႈ ၵဝ်ၵေႃႈၸႂ်ႉမႂ်းလႆႈ မိူဝ်ႈၸႂ်ႉမႂ်းလႆႈဝႆႉၼႆ မၼ်းပဵၼ်ၸိူင်ႉၼၼ်။ ၶႃႈ လႄႈ ၽၢင်ႁၢင်ႈမၼ်းၵွၼ်ႇၼေႃႈ။ ၶႃႈ။ ၵူၺ်းၵႃႈ ၸင်ႇဝႃႈၼၼ်ႉ လူင်ပွင်ၸိုင်ႈ တေလႃႈၸုပ်ႈ တေလႃႈပၢၼ်ၼႆႉ မၼ်းမိူၼ်ၵၼ်။ ၶႃႈ။ မိူင်းထႆးၵေႃႈ ဢေႃႈ ၼႃႇ မိူင်းထႆးၵေႃႈ မၼ်းမိူၼ်ၵၼ်၊ မိူင်းမၢၼ်ႈၵေႃႈ မၼ်းမိူၼ်ၵၼ်။ ၵူၺ်းၵႃႈ မိူင်းမၢၼ်ႈၼႆႉ မၼ်းမိူၼ်ၵၼ်ဝႃႈ မၼ်းပဵၼ်သိုၵ်းယိပ်းမႃးတလွတ်ႇ။ ၶႃႈ ၶႃႈ။ လဵဝ် မၼ်းပဵၼ်သိုၵ်းယိပ်းမႃးတႃႇသေႇ။ ဢေႃႈ မိူင်းထႆးၼႆႉ မၼ်းပဵၼ် ပေႃႇလသီႇ လၵ်းၼမ်းၶွင်လူင်ပွင်ၸိုင်ႈ တေလႃႈဢၼ် မၼ်းၵေႃႈမီးဢၼ်ယွၼ်ႇ ဢၼ်ယၢၼ်း ဢၼ်ၶဵင်ႇ ဢၼ်ၶႅင် မီးမိူၼ်ၵၼ်ၼေႃႈ။ မၢင်တီႈၵေႃႈၶႅင် ဢၼ်ၵေႃႈယွၼ်ႇ ဢၼ်ယွၼ်ႇ ဢၼ်ၼိုင်ႈ ၸိူင်ႉၼၼ်ၵေႃႈမီး။ ဢဝ်လႄႈ ၵူၼ်းတႆးႁဝ်းၶႃႈၼႆႉ ယႃႇပေဝႃႈ ယႃႇၶဝ်ႈၸႂ်ဝႃႈ ဢၼ်ႁဝ်းလႆႈမႃးယိပ်းဝႂ် ဢၼ်ယူႇလႆႈမိူင်းထႆးၼႆႉ ၼိုင်ႈၼႆႉ ႁႂ်ႈႁဝ်းႁူႉတူဝ်ဝႃႈ ႁဝ်းလႆႈ ႁဝ်းယူႇလႆႈၵူၺ်း။ ၵူၺ်းၵႃႈ ႁဝ်းၼႆႉပဵၼ် ပိူၼ်ႈႁၼ်ဝႃႈ ႁဝ်းၼႆႉပဵၼ်ၽေးတေႃႇပိူၼ်ႈလႆႈတႃႇသေႇ။ ၵွပ်ႈပိူဝ်ႈၼၼ် ၵၢၼ်ယူႇၵၢၼ်ၵိၼ်ႁဝ်းၼႆႉ ႁဝ်းၵေႃႈတေလႆႈမေႃယူႇၼၼ်ႉၼႃႇ။ ယႃႇပေသမ်ႇမႅၼ်ႈပူၼ်ႉတီႈႁႃႉ ယႃႇပေယၢင်ႇၵိူၼ်ႇသႅပ်ႇႁူသႅပ်ႇတႃပိူၼ်ႈႁႃႉ ယၢင်ႇၸိူဝ်းၼၼ်ႉၼၼ်ႉၼႃႇၼေႃႈ။ မိူၼ်ၸိူင်ႉတူၺ်းၼေႃႈ ပေႃးဝႃႈမၼ်းမီးပၼ်ႁႃၼႂ်းၵဵင်းမႆႇႁဝ်းၵူၺ်း ႁဝ်းႁၼ်ဝႃႈ ဝႃႈတႆးၵေႃႈၽိတ်းပိူၼ်ႈၼႃႇ ဢဝ်လိူင်ႈၼႆႉ ဢဝ်လူဝ်ႇဝႃႈတၼ်း တႆးပဵၼ်လႅင်ၸၢင်ႉႁၢင်ႈၵႂႃႇမူတ်းၼၼ်ႉၼႃႇ။ ၶႃႈ။ ပိူၼ်ႈဢွၼ်ၵၼ်ၸင်း ပိူၼ်ႈဢွၼ်ၵၼ်လႃႇ ဢၼ်ၸိူဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼႆႉမၼ်းပဵၼ်တူဝ်ဢၼ် တေလႆႈဝႃႈႁိုဝ် သီတိတ်းငၢႆႈငၢႆႈၵႂႃႇ။ ဢေႃႈ ပေႃးသီယၢင်ႇမၼ်းလူၼ်ႉသႂ်ႇ မၼ်းတိတ်းၸပ်းၵမ်းလဵဝ်ဢႃႈ။ ၶႃႈ ၵွပ်ႈပိူဝ်ႈၼၼ်လႄႈ ၶႃႈ မၼ်းမိူၼ်တၢင်ႇဢၼ် ပိူၼ်ႈၼႆႉ ဢေႃႈ ပိူၼ်ႈမၼ်းမႃးတူၵ်းသႂ်ႇၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ သီတေတိတ်းငၢႆႈငၢႆႈၼၼ်ႉ။ ၶႃႈ ၶႃႈ ပေႃးမႃးထွမ်ႇ ဢေႃႈ ၵၼ်ႇတေႃးၶႃႈ ပေႃးမႃးထွမ်ႇဢၼ်ၼႆႉၼႆ မၼ်းၵေႃႈႁဵတ်းႁႂ်ႈ ႁဝ်းၶႃႈ ၶဝ်ႈၸႂ်မႃးၶႃႈၼေႃႈ။ ပေႃးမႃးတူၺ်းၼႆ မၼ်းၵေႃႈပဵၼ်ႁဵတ်းၼၼ်တႄႉၶႃႈၼေႃႈ။ မိူၼ်ၸိူင်ႉၵူၼ်းတီႈယိပ်းဝၢႆႇၼႆႉၼႆ သုၼ်ႇလႆႈမၼ်းၵေႃႈ ဢမ်ႇၸႂ်ႈဝႃႈပဵၼ် 100% ၶႃႈၼေႃႈ။ မိူၼ်ႁၢင်ႈၵၢမ်ႇလီလူလူ ၵူၺ်းၵႃႈ မၢင်ဢၼ်ၵေႃႈ သုၼ်ႇၵေႃႈ မၼ်းၵေႃႈ ၵႂႃႇတၢင်ႇမိူင်းၵေႃႈဢမ်ႇလႆႈ ၵႂႃႇတၢင်ႇၸႄႈတွၼ်ႈၵေႃႈဢမ်ႇလႆႈ ႁဵတ်းၸိူင်ႉၼႆၶႃႈၼေႃႈ။ တေလႆႈယွၼ်းဝႂ်လိူၼ်ထၢင်းဝႃႈ မၢင်တီႈၵေႃႈယွၼ်းငၢႆႈ မၢင်တီႈၵေႃႈ ယွၼ်းဢမ်ႇလႆႈ ႁဵတ်းၸိူင်ႉၼႆဢႃႈၼေႃႈ။ မၼ်းမိူၼ်ၸိူင်ႉပိူၼ်ႈႁႂ်ႈယူႇသေတီႈတီႈ ႁဵတ်းၼၼ်ၵူၺ်း ႁဵတ်းၼၼ်ၶႃႈၼေႃႈ။ မၼ်း ႁဝ်းမႃးတူၺ်းမၢင်ဢၼ်ၼႆႉ မိူၼ်လွင်ႈလူင်ပွင်ၸိုင်ႈ တႄႇလႄႈၸုပ်ႈၵၼ်ၼေႃႈ ဢၼ်ဢွၵ်ႇမႃးၼႆႉ ဢၼ်ဢွၵ်ႇမႃးပၼ်ၼႆႉ မၼ်းမီးၵႂၢမ်းမၢႆၶွင်မၼ်းဢၼ်ၼိုင်ႈ ဝႃႈၵူၼ်းၸိူဝ်းၼႆႉပၼ်ယူႇလႆႈ လႄႈပၼ်လွင်ႈထၢင်ႇႁၢင်ႈလႆႈ ၸိူင်ႉႁိုဝ် ၸိူင်ႉႁိုဝ် ၸိူင်ႉႁိုဝ်ၼႆ မၼ်းၵေႃႈမီးၶွင်မၼ်း။ ၵူၺ်းၵႃႈ ၵူၼ်းတင်းမူတ်းၼႆႉ ၸဝ်ႈၼႃႈတီႈ ၵဵဝ်ႇၵပ်းလွင်ႈဢၼ် ၸႂ်ႉတိုဝ်းဝႂ်ၼႆႉ ဢၼ်ႁပ်ႉဢဝ်ဝႂ်ၸိူဝ်းၼႆႉ မၼ်းၸႂ်ႉၼၼ်ႉ ဢမ်ႇႁူႉလွင်ႈမၼ်းၼႃႇ။ ဢမ်ႇႁူႉလွင်ႈမၼ်းဝႃႈ ဝႂ်ၸိူဝ်းၼႆႉ မၼ်းပွင်ႇဝႃႈဢီႈသင် မၼ်းပွင်ႇ ၵမ်းၼႆႉ ဢၼ်ႁူႉၼမ်သေပိူၼ်ႈၼႃႇ ဢၼ်မႃးႁူႉၼမ်သေပိူၼ်ႈၼႃႇ ၼႂ်းမိူင်းထႆးၵေႃႈ ၸဝ်ႈၼႃႈတီႈၶဝ် ဢမ်ႇဝႃႈၼႂ်းပႅงႉ ၼႂ်းထၼႃးၶၢၼ်း ၼႂ်းသင် လၢၼ်ႉၵႃႉ ယၢင်ႇၵေႃႈ တင်းၼမ်တင်းလၢႆၼႆႉ ဢၼ်မႃးႁူႉၼမ်သေပိူၼ်ႈၼႆႉ ႁႅင်းၵၢၼ်ဝႆႉ ဝႂ်ႁႅင်းၵၢၼ်တၢင်ႇလၢဝ်ႈၼႆႉဝႆႉ။ ၵူၺ်းၵႃႈ ဝႂ်ႁႅင်းၵၢၼ်ၼႆႉ တင်းဝႂ်ၸိူဝ်းၼၼ်ႉ ဢမ်ႇမိူၼ်ၵၼ်။ ၵူၺ်းၵႃႈ မၢင်ပွၵ်ႈမၢင်လႂ်ၼႆႉ တီႈတႄႉမၼ်းၼႆႉ ဝႂ်ဢၼ်ၼၼ်ႉ မီးသုၼ်ႇလႆႈထၢင်ႇႁၢင်ႈ ၼမ်လိူဝ်ဢၼ်ၼႆႉ။ တႄႇမၢင်ၸဝ်ႈၼႃႈတီႈဢႃႈ ႁူႉလွင်ႈႁူႉလၢဝ်းဢႃႈ သမ်ႉဢဝ်ဢၼ်ၼႆႉ မီးလွင်ႈၼမ်သေၼၼ်ႉၵေႃႈမီးတႄႉဝႃႈ ႁဝ်းဢၼ်ၼႂ်းမိူင်းထႆး။ ၵူၺ်းဢၼ်ႁဝ်းၶႂ်ႈဝႃႈ ဢၼ်ၶႂ်ႈလၢတ်ႈထိုင်တႄႉၵေႃႈ ၵဵဝ်ႇၵပ်းတီႈလၢၼ်ႇၶၢမ်ႈလႅၼ်လိၼ်ၼႆႉၼေႃႈ။ ၶႃႈ ၶႃႈ။ လၢၼ်ႇၶၢမ်ႈလႅၼ်လိၼ်ၼႆႉ မၼ်းပဵၼ်ၸိူင်ႉၼႆ ၼိုင်ႈၼႆႉ ဝႂ်ဢၼ်သုၵ်းဢမ်ႇလိပ်း။ ၶႃႈ။ ဢမ်ႇသုၵ်းဢမ်ႇလိပ်းၼႆႉ တေဢွၵ်ႇမိူဝ်းၶိုၼ်းၵေႃႈယၢပ်ႇ။ ဢေႃႈ ၶႃႈ။ တေ ပေႃးယူႇၼႆႉ ယူႇလႆႈ။ ၶႃႈ။ ပေႃးတေဢွၵ်ႇမိူဝ်းၶိုၼ်းၼႆႉ ၸင်ႇဝႃႈ ႁႂ်ႈလဵပ်ႈႁဵၼ်းတူၺ်းလီလီ။ ၶႃႈ။ ဢၢႆႈၵူတ်းမၢႆၼေႃႈ ၵူတ်းမၢႆၶွင်ၶဝ်ၼႆႉ ႁဝ်းတေလႆႈတူၺ်းလီလီ ၶွင်ထႆးၵေႃႈ။ ၶႃႈ။ ၵူၺ်းၵႃႈ ဢၼ်ၼိုင်ႈၼႆႉ မၢၼ်ႈၵေႃႈၸင်းၼႃႇဢႃႈ မိူၼ်ၼင်ႇဝႃႈမိူဝ်ႈၵႆႈၼၼ်ႉၼႃႇ။ ၶႃႈ။ ဝႂ်ၸိူဝ်းၼႆႉ မၢၼ်ႈၸင်းၼႃႇဢႃႈ။ ၶႃႈ။ ပဵၼ်ၵူၼ်းလွၵ်ႈၶၢပ်ႈၼၼ်ႉၼႃႇ ၵူၼ်းၼၼ်ႉၼႃႇ။ ၵူၼ်းလွၵ်ႈၶၢပ်ႈ။ မၼ်းလွၵ်ႈၶၢပ်ႈ ပဵၼ်ပိူၼ်ႈၼႆႉ ၸိူင်ႉၼႆ။ ဢၼ်ၼၼ်ႉ ႁဝ်းတေလႆႈၶဝ်ႈ ၵူၺ်းၵႃႈ ပေႃးဝႂ် မိူၼ်ၼင်ႇႁႅင်းၵၢၼ် ဝႂ်ႁႅင်းၵၢၼ်ဝႃႈ ၸိူဝ်းၼၼ်ႉတႄႉ မီးပၼ်ႁႃ။ မီးပၼ်ႁႃ ၽၢတ်ႉသ်ပွတ်ႉ ၸိူဝ်းၼႆႉ။ ၽၢတ်ႉသ်ပွတ်ႉ ၶႃႈၼႃႇ ၸိူဝ်းၼၼ်ႉ မီးပၼ်ႁႃ။ ဢၼ်ၼၼ်ႉ မႃးမုင်ႈတီႈၼႂ်းတၢင်းၽၢတ်ႉသ်ပွတ်ႉ မၼ်းၵူႈၵၼ်ဢေႃႈ။ ၵူႈၵၼ်ယူႇယဝ်ႉ ၼေႃႈ။ ၵေႃႈ ဢၼ်ႁဝ်းၼႆႉ မၼ်းၵႂႃႇၸပ်းၸွမ်း ႁဝ်းဝႃႈ တၢင်ႇၸိူဝ်ႉတၢင်ႇပိူင်ဝႃႈၼေႃႈ ဢၼ်ၵဵဝ်ႇၵပ်းၶွင်မိူင်းမၢၼ်ႈၸိူဝ်းၼၼ်ႉ ဢၼ်ၼၼ်ႉ မၼ်းၽိတ်းၵူတ်းမၢႆလႆႈၵမ်းလဵဝ်ၼၼ်ႉၼႃႇ။ ၶႃႈ။ မၼ်းမိူၼ်ၵူၼ်းထႆး 100% ၼႆႉ မၼ်းၶႂ်ႈယိပ်းတင်းဝႂ်သင်ၵေႃႈလႆႈ။ မိူၼ်ၸိူင်ႉၵူၼ်းထႆး မၼ်းမိူၼ်ၸိူင်ႉ ပေႃးၵမ်ႈၽွင်ႈၵႂႃႇၵိူတ်ႇဢမေႇရိၵႃးၼႆႉ မၼ်းလႆႈသၼ်ၸၢတ်ႈဢမေႇရိၵႃးပႃး။ ၵႂႃႇၵိူတ်ႇဢင်းၵိတ်ႉၼႆႉ မၼ်းၵေႃႈလႆႈသၼ်ၸၢတ်ႈဢင်းၵိတ်ႉ လႆႈတင်းသၼ်ၸၢတ်ႈထႆး။ ၶႃႈ။ မၼ်းမီးသွင်သၼ်ၸၢတ်ႈလႆႈ ၵွပ်ႈပိူဝ်ႈဝႃႈ တၢင်းၵၢၼ်မၼ်း ထုၵ်ႇတၢင်းၵၢၼ်ၼႃႇ။ ႁဵတ်းသင်မၼ်းၵေႃႈၵိူတ်ႇတီႈပုၼ်ႉၼႆႉ ဢမေႇရိၵႃးၵေႃႈတိုၼ်းပၼ်ဢႃႈ သၼ်ၸၢတ်ႈဢမေႇရိၵႃး။ ၶႃႈ။ တႄႇမၼ်းၵေႃႈဢမ်ႇၸႂ်ႈထွၼ်တူဝ်ဢွၵ်ႇသၼ်ၸၢတ်ႈထႆးလႃႇ မၼ်းၵေႃႈပဵၼ်ၵူၼ်းထႆးယူႇၼႃႇ။ ၸိူင်ႉၼၼ် မၼ်းတေၸႂ်ႉသိတ်ႉဢၼ်လႂ် မၼ်းမီးသုၼ်ႇလႆႈထၢင်ႇႁၢင်ႈၸႂ်ႉ။ ၶႃႈ။ ၵေႃႈၼႆ ပေႃးဝႃႈႁဝ်းတေဝိၼ်ႇၸႂ်ႉဝႃႈ ၵမ်းမႃးၵမ်း ထႅင်ႈဢၼ်ၵေႃႈ မၢင်ၸိူဝ်းၵေႃႈ မၼ်းၵေႃႈမီးၵေႃႈ မၼ်းၸႂ်ႈၵွမ်ႉမႃး ဢၼ်ဝႂ်သီၽုင်ႉသီၾႃႉ ၶဵဝ်ၶွပ်ႇလႅင်ဝႃႈၸိူင်ႉၼႆ ၶူဝ်သုၼ်ႇဝႃႈၸိူင်ႉၼႆ မၼ်းၸႂ်ႈတႆးဝႆႉ ၶၢင် ယၢင်း ၶျၢင်း မၢၼ်ႈ မီးမူတ်း။ ၶၢင် ယၢင်း ၶျၢင်း မၢၼ်ႈ မီးမူတ်း။ ၵေႃႈလႆႈ မၢင်ၵေႃႉသမ်ႉ ၶႂ်ႈမႅၼ်ႈႁႅၼ်ႇၼႆၼၼ်ႉၼႃႇ ဢဝ်ၵႂႃႇၼႄတၢင်းပုၼ်ႉဝႃႈ ပႃးၵႂႃႇပႃးမႃးဝႃႈၸိူင်ႉၼႆ ဢၼ်ၼႆႉ ထုၵ်ႇ တၢင်းမျႃႉဝတီႇဝႃႈၸိူင်ႉၼႆၵေႃႈ ယၢပ်ႇၵိၼ်ၼမ်။ ဢေႃႈ။ မၼ်းၵေႃႈ ပိူဝ်ႈဢၼ်ၵူၼ်းၸိူဝ်းၼၼ်ႉ ၶဝ်ဢွၵ်ႇပၼ်ၵူၼ်းၸိူဝ်းၼၼ်ႉၶဝ်ႈမႃး မၼ်းၸႂ်ႈဢွၵ်ႇပၼ်တႆးၵူၺ်း။ ၶႃႈ။ ၵေႃႈပိူဝ်ႈၸိူင်ႉၼၼ်လႄႈ ႁဝ်းထုၵ်ႇလႆႈမေႃၸႂ်ႉၵၼ်ဝႃႈ မိူဝ်ႈၼႆႉ ၶူဝ်ပိုတ်ႇယဝ်ႉ။ လွင်ႈၵႂႃႇလွင်ႈမႃး ႁဝ်းထၢင်ႇႁၢင်ႈယဝ်ႉ။ ၵူၺ်းၵႃႈ လွင်ႈၵႂႃႇလွင်ႈမႃး ႁဝ်းထၢင်ႇႁၢင်ႈလႄႈၵေႃႈ ဢၼ်ႁဝ်းၸႂ်ႉတိုဝ်းၼၼ်ႉ ႁဝ်းလူဝ်ႇႁူႉၸၵ်း သုၼ်ႇလႆႈဢၼ်တီႈႁဝ်းမီးယူႇၼၼ်ႉ။ ၶႃႈ ၶႃႈ။ မၼ်းၸႂ်ႈ ယႃႇပႆ ယႃႇၵႂႃႇတႅၵ်ႈပိူၼ်ႈၵႂႃႇ။ ပိူၼ်ႈၵႂႃႇလႆႈ ႁဝ်းၵႂႃႇလႆႈ ပိူၼ်ႈယူႇလႆႈ ႁဝ်းယူႇလႆႈၼႆ ၸိူင်ႉၼၼ် မၼ်းမၢင်ပွၵ်ႈၼႆႉ သုၼ်ႇလႆႈႁဝ်းမိူၼ်ၵၼ်ၼၼ်ႉ။ ၶႃႈ ၶႃႈ။ သုၼ်ႇလႆႈႁဝ်းပဵင်းၵၼ်ၼၼ်ႉ။ ပေႃးမႃးထွမ်ႇတူၺ်းႁဵတ်းၼႆၵေႃႈ ဢူဝ်းႁူဝ်း ၶႂ်ႈလီၵူဝ်ဝႆႉၵေႃႈၶႃႈၼႆႉၼႃႇ။ မၼ်း မၼ်းလီၵူဝ်ၵေႃႈ ၵူၺ်းၵႃႈ ယႃႇပေမဝ်ဝၢင်းၼၼ်ႉ။ မၼ်းယႃႇပေမဝ်ဝၢင်းၼၼ်ႉ။ ႁဵတ်းသင်ၼႆ မိူဝ်ႈဢွၼ်တၢင်းၼႆႉ ၶႃႈလႆႈယၢမ်ႈႁူႉမႃးၶႃႈၼေႃႈဝႃႈ ပေႃးပဵၼ်ၵူၼ်းတီႈယိပ်းဝႆႉၸိူင်ႉၼႆၼႆႉ မၼ်းပဵၼ်ဢၼ်တီႈတၢင်းၾၢႆႇမၢၼ်ႈၶဝ် ပိူၼ်ႈၸိူၵ်ႈၼၼ်ႉလႄႈၼေႃႈ ပိူၼ်ႈၸင်းၼႃႇ သင်ၸိူင်ႉၼႆ။ မိူဝ်ႈၼႆႉၵေႃႈလႆႈႁူႉ ပေႃးဝႃႈမႃးတႄႉ ပေႃးဝႃႈမၼ်းပဵၼ်ႁဵတ်းၼႆတႄႉ ပေႃးႁဝ်းငိူင်ႉလႆႈၵေႃႈ မၼ်းလီၼၼ်ႉၶႃႈၼႃႇၼေႃႈ။ ႁဵတ်းသင်ၼႆ ၾၢႆႇၼိုင်ႈၵေႃႈ မၢၼ်ႈၼႆႉ တိုၼ်းသုင် ၸဵပ်းဢၼ်တႆးဝႃႈ ၶၢင်ဝႃႈ ယၢင်းဝႃႈ ၶျၢင်းဝႃႈၼႆႉ ဢၼ်ၵႂႃႇပိုင်ႈဢိင်ၶွင် ၵႂႃႇပိုင်ႈဢိင်ပိူၼ်ႈဝႃႈ။ ဢေႃႈ ထႆးမႃး တႆးမႃးပိုင်ႈဢိင်ထႆးၼႆႉ ၶဝ်ၶႅၼ်းၸၢင်ႈဝႄႈလႃႈ။ ဢေႃႈ ႁဵတ်းၼၼ်ၼေႃႈ။ ၵွပ်ႈပိူဝ်ႈၶဝ်ဝႃႈ ထႆးလႄႈတႆးၼႆႉ ပဵၼ်ဢၼ်လဵဝ်ၵၼ်ၼႆ။ ဢေႃႈ ၵူၺ်းၵႃႈ ထႆးတင်းတႆး ထႆးသမ်ႉဝႃႈ တႆးတင်းထႆး ဢမ်ႇၸႂ်ႈလဵဝ်ၵၼ် ၵဵဝ်ႇၵၼ်။ သုၵ်ႉသၢင်ႇၼႆႉ မႃးၼႆႉ ၵွပ်ႈပိူဝ်ႈၼၼ်လႄႈ ပဵၼ်ၵူၼ်းတူၵ်းႁၢႆၵႂႃႇ ၵူၼ်းယူႇၵၢင်မၼ်း ၼိူဝ်သဵၼ်ႈၶွပ်ႇလႅၼ်လိၼ်ၼၼ်ႉၼႃႇ။ ႁဝ်းၵူၼ်းတႆးႁဝ်းၼႆႉၵႂႃႇ ၶႃႈ တၢင်ႇၶိူဝ်းလႄႈ ႁဝ်းပႆႇဝႃႈၵွၼ်ႇ။ မၢၼ်ႈဝႃႈ တႆးၵေႃႈ သျၢမ်းဢႃႈ၊ ထႆးၵေႃႈ သျၢၼ်းဢႃႈ။ သယၢမ်းဢႃႈၼေႃႈ၊ တႆးၵေႃႈ ၶႃႈ သျၢမ်းဢႃႈ၊ ထႆးၵေႃႈ သယၢမ်း၊ မၼ်းၵေႃႈပဵၼ်ဢၼ်လဵဝ်ၵၼ်။ ၶဝ်ႁွင်ႉသျၢၼ်းမိူၼ်ၵၼ်ၵူၺ်းဢႃႈ။ ပေႃးတင်း ဢၢႆႈယၢင်ႇ တင်းမႄႈသွတ်ႇ မႄႈဝတီႇၼၼ်ႉၼႃႇ။ ဢေႃႈ ၶဝ်သျၢၼ်းဝႆႉ။ ၶႃႈ။ ထႆးၵေႃႈ သျၢၼ်းဢႃႈ။ မၢၼ်ႈၵေႃႈ သျၢၼ်းဢႃႈ။ ၶဝ်ႁွင်ႉမိူၼ်ၵၼ်ဝႆႉ။ ၶႃႈ။ ဢၼ်ႁဝ်းၵေႃႈဝႃႈ မၼ်းလႅပ်ႈမိူၼ်ၵၼ်ႁႃႉၼႆၵေႃႈ မႃးပွၵ်ႈ ပဵတ်း ၵႆႇ မူ မႃ ၸၢင်ႉ မႃႉ ဝူဝ်း ၵႂၢႆး တဝ်ႇ ႁွႆ ပူ ပႃ ဝႃႈၸိူင်ႉၼႆ မၼ်းၵေႃႈ သမ်ႉ ၸႂ်ႉထွႆႈၵႂၢမ်းဢၼ်လဵဝ်ၵၼ်။ ၵူၺ်းထႆးသမ်ႉဢမ်ႇၸႂ်ႈ။ ၶဝ်မီးယေႃးယၵ်ႉ ၶဝ်မီးယေႃးယၵ်ႉၼႃႇ။ ၶဝ်မီးယေႃးယၵ်ႉ ၶဝ်မီး မီးၽေႃးၽၢႆးလူး ၶဝ်ၼႆႉ မီးၽၢႆးလူး ၵွင်ႉပေႃးယၵ်ႉၵေႃႈ မၼ်းပွင်ႇဝႃႈၸိူင်ႉၼၼ်ၵေႃႈ တႄႉတႄႉမၼ်းၼႆႉ ႁဝ်းမီးမိူင်းၼၼ်ႉလႃႇ။ ဢေႃႈ ပေႃးႁဝ်းမီးမိူင်း ပေႃးႁဝ်းမီးမိူင်း မိူၼ်လၢဝ်းဢႃႈ။ ဢေႃႈ သူၶႂ်ႈဝႃႈ ႁဝ်းပဵၼ်ထႆး ဢမ်ႇပဵၼ်ထႆး ႁဝ်းပဵၼ်လၢဝ်းဢႃႈ။ ဢီႇသၢၼ်ႇၼႆႉ မီးပၼ်ႁႃၼႆႉ မီးပၼ် ပေႃးဝႃႈၼၼ် ဢီႇသၢၼ်ႇၵေႃႈၼႆႉ မီးပၼ်ႁႃ။ ဢေႃႈ။ ၵွပ်ႈပိူဝ်ႈလၢဝ်းမီးမိူင်းလႃႇ။ ဢေႃႈ။ လၢဝ်းမီးလွတ်ႈလႅဝ်းၵွၼ်းၶေႃလႃႇ။ ၶႃႈ။ ဢီႇသၢၼ်ႇၼႆႉ ၸင်ႇဝႃႈပဵၼ်ၶွင်ၵူၼ်းလၢဝ်းဢႃႈ ၵူၼ်းထႆးၼႆႉ ၶဝ်မႃးႁိမ်ၵၼ်ၼႃႇၶႃႈ။ ဢေႃႈ။ ၵွပ်ႈၼႆ ဢၼ်ၼိုင်ႈၼႆႉ ပေႃးတႆးႁဝ်းၼႆႉ မၼ်းၸႃႉ ဢီး မၢၼ်ႈၵေႃႈဢီး ႁဝ်းၵေႃႈ ထႆးၵေႃႈဢီးၼႃႇ။ ၽႂ်ၵေႃႈဢမ်ႇၶႂ်ႈလႆႈၼၼ်ႉၼႃႇ။ မၼ်းၵေႃႈဢမ်ႇၶႂ်ႈလႆႈ။ ဢလူဝ်ႇ ဢၢႆႈလီၶေႃးၶူမ်။ ပေႃးႁဝ်းမီးမိူင်းၼႆ လၢဝ်းၼႆႉ လၢဝ်းၼႆႉ ဢီႇသၢၼ်ႇၼႆႉ ပဵၼ်ၼႂ်းၵႄႈမၼ်း ၵၢင်မၼ်းဝႃႈ။ ၽႂ်ၵေႃႈၶႂ်ႈလႆႈၼေႃႈ။ ပေႃးယူႇၽင်ႇထႆးၵေႃႈဝႃႈပဵၼ် ထႆးၵေႃႈဝႃႈပဵၼ်ၵူၼ်းထႆး၊ ပေႃးယူႇၽင်ႇလၢဝ်းၵေႃႈ ထႆးၵေႃႈဝႃႈပဵၼ်ၵူၼ်းလၢဝ်း။ ၶႃႈ။ လၢဝ်းၵေႃႈဝႃႈပဵၼ်ၵူၼ်းလၢဝ်း။ ဢေႃႈ။ မိူၼ်ၸိူင်ႉႁဝ်းလႆႈယူႇၽင်ႇလၢဝ်းၵေႃႈ တိုၼ်းၸႂ်ႈ။ ပေႃးမႃးထွမ်ႇၸိူင်ႉၼႆၼႆ ၶုၵ်းၸႂ်လႄႈ ၶေႃႈၵႂၢမ်းဢၼ်ဝႃႈ ၵူၼ်းၽၢၼ်မီးပီႈၼွင်ႉ ဢၼ်ဝႃႈၶႃႈယဝ်ႉၼေႃႈ။ ၼၼ်ႉၼႃႇ မၼ်း ၵူၼ်းၽၢၼ်လႄႈ ၵူၼ်းၽၢၼ်ၼႆႉ မၼ်းမီးပီႈၼွင်ႉ မၼ်းႁႃပီႈၼွင်ႉယၢပ်ႇ ၽႂ်ယၢင်ႇ ပီႈၼွင်ႉၵေႃႈ တေလႆႈၸွႆႈတီႈၼႆႈၵၼ်ၼႃႇ ၵေႃႈ ၶဝ်ၵေႃႈၵူဝ်ၸိူင်ႉၼႆၼႃႇ။ ဢေႃႈ။ ဢၼ်ၼႆႉ မၼ်းၵေႃႈယူႇတီႈဝႃႈ ၵမ်ႇၸတႃႇၶွင် တႆးႁဝ်း။ ၶႃႈ။ ဢၼ်ၼႆႉပဵၼ်ၸိူင်ႉၼႆ။ ၶႃႈ။ မိူၼ်ၼင်ႇမိူင်းလဵၵ်ႉလဵၵ်ႉၵွၼ်ႇ မိူင်းလၢဝ်း မိူၼ်ၼင်ႇဝႃႈၼၼ်ႉၼႃႇ။ ဢီႇသၢၼ်ႇၼႆႉ မၼ်းၵေႃႈမီးၸိူဝ်ႉမီးၸၢတ်ႈ မီးဝၢၼ်ႈမီးမိူင်းၼေႃႈ။ မၼ်းၶႂ်ႈဝႃႈ မၼ်းပဵၼ်ယူႇမိူင်းလၢဝ်းၵေႃႈလႆႈ။ ၶႃႈ။ ယူႇမိူင်းထႆးၵေႃႈလႆႈ ထႆးၵေႃႈ ဝႃႈပဵၼ်ၵူၼ်းထႆး လၢဝ်းၵေႃႈဝႃႈပဵၼ်ၵူၼ်းလၢဝ်း။ ၸႂ်ႈဢႃႈ။ ႁဝ်းၼႆႉ ၽႂ်ၵေႃႈဝႃႈဢမ်ႇၸႂ်ႈၵူၼ်းၶဝ်။ ဢီးၵႂႃႇဢီးမႃးၼေႃႈ။ ဢီးၵႂႃႇဢီးမႃး လီၶေႃးၶူမ်ၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇၸိူင်ႉၼႆၼႆႉ မၼ်းၵေႃႈယိင်ႈၶႅၼ်းလီၶေႃးၶူမ်ၼႆတႄႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈပဵၼ်ၶိူဝ်းလဵဝ်ၵၼ်ၼႆ ႁဝ်းဢမ်ႇႁၵ်ႉၵၼ် ဢမ်ႇပႅင်းၵၼ် ဢမ်ႇၽွမ်ႉၸဵင်ပဵင်းပၢၵ်ႇၵၼ်ၼႆ ယိင်ႈၶႅၼ်းလီၶေႃးၶူမ်ဢေႃႈၶႃႈၼေႃႈ။ ၸင်ႇဝႃႈၼၼ်ၶႃႈ။ မၼ်း တႆးႁဝ်းၼႆႉ ဢၼ်ၼိုင်ႈတႄႉ ၶျွပ်ႈသူင်ယူႇ လွင်ႈၵတ်းလွင်ႈယဵၼ်ဝႃႈ။ ၶႃႈ။ ဢၼ်ၼႆႉပဵၼ်သူင်ယူႇၼႆႉ ၵူၺ်းသူင်ယူႇလႄႈၵေႃႈ ဢမ်ႇၶႂ်ႈပဵၼ်သိုၵ်းပဵၼ်သိူဝ်ၵူၺ်း။ ဢေႃႈ။ ၼေႃႈ။ ၵူၺ်းၵႃႈ ဢၼ်ႁဝ်းၼႆႉသမ်ႉမီးမႃႇၼ။ မႃႇၼ ဢေႃႈၶႃႈ။ မႃႇၼ ဢၼ်ယိင်ႈယူႇၼႂ်းတူဝ်ၼၼ်ႉၵွၼ်ႇၼေႃႈ။ ယိင်ႈဢၼ်ဝႃႈ မၼ်းၵေႃႈ မႅၼ်ႈၼၼ်ႉၼႃႇၼေႃႈ၊ မၼ်းမႅၼ်ႈယူႇၼႂ်းတူဝ်ၶွင်ၵူၺ်းဝႃႈ။ ဢေႃႈ။ ဢီႇၵူဝ်ႇသုင် ဢၼ်ဝႃႈၶႃႈယဝ်ႉ။ ၼၼ်ႉၼႃႇ မၼ်းႁၢင်ႈလီၵေႃႈ ပေႃးမႅၼ်ႈၼေႃႈ ၼႃႇ။ လၢတ်ႈၵႂၢမ်းၶႅၼ်ႇ လၢတ်ႈၵႂၢမ်းလႅတ်းၵေႃႈ မႅၼ်ႈၼေႃႈ။ မီးငိုၼ်းၵေႃႈ မႅၼ်ႈၼေႃႈ။ ဢီႈသင်ၵေႃႈ မၼ်းမႅၼ်ႈ ဢၼ်ၼၼ်ႉ ဢၼ်ၼၼ်ႉ ယဝ်ႉၵေႃႈ မႅၼ်ႈဢၼ်ဝႃႈၼၼ်ႉ မၢင်ပွၵ်ႈၼႆႉ ဢမ်ႇၸႂ်ႈလႆႈၼမ်ႉတွၼ်းၽွၼ်းလီသင်။ ၶႃႈ။ ပေႃးလႆႈမႅၼ်ႈလႄႈ ႁႂ်ႈပိူၼ်ႈလႆႈယုမ်ႇလႆႈယိၼ်းၵႂႃႇၵေႃႈ ပေႃးယဝ်ႉ။ ၵမ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၼႆႉ ဢမ်ႇၸၢင်ႈဝႃႈ မီးလွင်ႈဢွမ်ႇၼွမ်းထွမ်ႇတူဝ်တေႃႇၵၼ်။ ၶႃႈ။ ပေႃးပဵၼ်ပိူၼ်ႈၼႆ ႁဝ်းၵူဝ်။ တီႈတႄႉမၼ်း ၾိင်ႈၶွင်ႁဝ်းၼႆႉ ပဵၼ်ၾိင်ႈဢၼ်ငႄႈ ၾိင်ႈငႄႈၼၼ်ႉၼႃႇၼေႃႈ။ ၾိင်ႈဢၼ်ယဵၼ်ငႄႈတီႈသုတ်းယဝ်ႉ။ ၶႃႈ။ မေႃၼပ်ႉထိုဝ် ၽူႈလၵ်ႉၽူႈယႂ်ႇ။ ၵူၺ်းၵႃႈ ပေႃးမႃးဝၢႆးလင်ၼႆႉ မၼ်းပေႃးဝႃႈ ဢွၵ်ႇဝၢၼ်ႈဢွၵ်ႇမိူင်းမႃးၼႆၼႆႉ ႁဝ်းမေႃၵူမ်ႈမေႃၵွမ်ႈယဝ်ႉ တေႃႇၼႃႈပိူၼ်ႈၼႆႉ ယႃႇပေဝႃႈ မၼ်းၵူၼ်းထဝ်ႈၵေႃႈ ၼႂ်းၶႂၢင်တၢင်းၼႆႉ ယႃႇပေဝႃႈ တေၵူမ်ႈၵႂႃႇလႄႈ ၶႂ်ႈၶၢမ်ႈႁူဝ်ၵႂႃႇယဝ်ႉလႃႇ ၼႃႇ။ ပေႃးမိူင်းႁဝ်းၼႆႉ မၼ်းမီးလႃႇလႃႇ။ ၶႃႈ။ ဢေႃႈ ၵူၼ်းထဝ်ႈ ပိူၼ်ႈၵူၼ်းထဝ်ႈ ၵူၼ်းၼၼ်ႉ ပိူၼ်ႈၼင်ႈ ႁဝ်းတေၸုၵ်းၸိူင်ႉၸိူဝ်းၸိူင်ႉၼႆ မၼ်းသင်ထုၵ်ႇၼႆ။ ဢၼ်ၼႆႉ ပေႃႈမႄႈႁဝ်းသွၼ်မႃးလႃႇ ၾိင်ႈငႄႈ။ ၶႃႈ။ ဝၼ်းၼိုင်ႈ ႁဝ်းၵေႃႈတေလႆႈလၢတ်ႈၼႄလွင်ႈၾိင်ႈငႄႈၵၼ်ယူႇ ၼေႃႈ။ ၵမ်းၼႆႉ ဢၼ်ၵမ်းၼႆႉ ၸၼ်ႉမၼ်း ၵူၼ်းမၼ်း မၼ်းလႅၵ်ႈလၢႆႈ။ တေႁဝ်းလႆႈ ႁဝ်းၵေႃႈပဵင်းၸၼ်ႉပိူၼ်ႈလႆႈယူႇ။ ၶႃႈ။ ၵူၺ်းၵႃႈ တၢင်းႁူႉႁဝ်း ဢမ်ႇပဵင်းၸၼ်ႉၶွင်ပိူၼ်ႈ၊ ၼမ်ႉၼၵ်းႁဝ်း ဢမ်ႇပဵင်းၸၼ်ႉၶွင်ပိူၼ်ႈ။ မိူၼ်ၸိူင်ႉပိူၼ်ႈၶိုၼ်ႈယႂ်ႇၼႆ ပိူၼ်ႈၵေႃႈမီးတီႈသုင်တီႈတႅမ်ႇၼၼ်ႉၼႃႇ။ ပိူၼ်ႈမီးတီႈလွင်ႈဢၼ်ၼပ်ႉယမ်ၵၼ်ၼၼ်ႉၶႃႈ။ ၵမ်းၼႆႉ ဢၼ်ႁဝ်းၼႆႉ ၸိူင်ႉၼႆ ႁဝ်းထုၵ်ႇလႆႈလႅၵ်ႈလၢႆႈ ဢၼ်ၼႆႉ မၼ်းပဵၼ်ပၼ်ႁႃလူင်ႁႃႉၼႆၵေႃႈ ဢမ်ႇၸႂ်ႈၵေႃႈ ၼႆႉမၼ်းပဵၼ်ၵၢၼ်သုၼ်ႇတူဝ်ၼေႃႈ။ ၶႃႈ။ ၵူၺ်းဢၼ်မၼ်းပၼ်ႁႃလူင်ၼႆႉ ဢၼ်ပဵၼ်ၽူႈၼမ်းၵႂႃႇ ၶႂ်ႈဝႃႈလႆႈ။ ၶႃႈ။ ၵူၼ်းဢွၼ်ႇၼႆႉ မေႃလႆႈ ဢမ်ႇႁူႉလႆႈ ဢမ်ႇၽိတ်းၼၼ်ႉၼႃႇ။ ၶႃႈ။ ၵူၼ်းလူင်ၼႆႉ မေႃလႆႈ ဢမ်ႇႁူႉၼႆႉ ၼႆႉပဵၼ်တၢင်းၽိတ်းလူင်။ ၶႃႈ။ ဢၼ်ႁဝ်းဢမ်ႇၽွမ်ႉၵၼ်ဝႃႈၼၼ် ႁဝ်းၵေႃႈဢမ်ႇၽွမ်ႉပိူၼ်ႈၼၼ်ႉၼႃႇ။ ၼၼ်ႉတေဝႃႈ ပိူၼ်ႈၽွမ်ႉႁဝ်းဝႆႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉ မၼ်းတေလႆႈ ၶဝ်ႈၸႂ်ၼိူဝ်တၢင်းႁဵတ်းပိူၼ်ႈ တၢင်းႁဵတ်းႁဝ်းဝႃႈ ၵွပ်ႈတၢင်းႁဵတ်းႁဝ်းလႄႈ ပိူၼ်ႈၽွမ်ႉႁဝ်းဝႃႈ ၵွပ်ႈပိူဝ်ႈတၢင်းႁဵတ်းပိူၼ်ႈလႄႈ ႁဝ်းၽွမ်ႉပိူၼ်ႈၼႃႇၼႆ မၼ်းၵေႃႈမီးၵၼ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ ႁဝ်းဝႃႈ ပေႃးႁဝ်းမေႃၶဝ်ႈၸႂ် မိူၼ်ၸိူင်ႉဝႃႈ ဢၼ်ၵၢၼ်ပိုတ်ႇၶူဝ် ပူၼ်ႉမႃး 2 ဝၼ်းၼႆႉ ၶႃႈ ၼႆႉပဵၼ်ၵၢၼ်ၶဝ်ႈဢွၵ်ႇၵၼ် ပဵၼ်ၵၢၼ်သိုၵ်းသမ်ႇ ပဵၼ်ၵၢၼ် ၵပ်းသၢၼ်ၵၼ်ၼေႃႈ ပဵၼ်ၵၢၼ်မၢႆၵႂၢမ်းတေႃႇၵၼ် လႄႈပဵၼ် ႁဵတ်းပဵၼ် ၸင်းၵၼ်ၵေႃႈ ႁဵတ်းပဵၼ်ၵၢၼ်ၵႃႉၶၢႆၵၼ်လႆႈ တင်းထႆးတင်းမၢၼ်ႈ ၶႃႈ သႂ်ႇလမ်ၵၼ်မႃးၽိုၵ်းၽိုၵ်းၵေႃႈ ၶဝ်ၵေႃႈႁဵတ်းပဵၼ်ၵၢၼ်ၵႃႉၵၢၼ်ၶၢႆၵၼ်ၵေႃႈလႆႈၼၼ်ႉၼႃႇ။ ႁႂ်ႈမၼ်းပိုတ်ႇပၼ် သဵၼ်ႈတၢင်း ၶႃႈ ပၼ်ၽၵ်းတူ ႁႂ်ႈမီးတၢင်းဢုပ်ႇၵၼ်လႆႈ။ ပေႃးႁဝ်းတူၺ်းပိုၼ်းၶွင်မၢၼ်ႈပဵၼ်ထႆးၵေႃႈ မၼ်းၵေႃႈဢမ်ႇၸႂ်ႈယွႆႈၵႂႃႇၼေႃႈ။ မၢၼ်ႈမႃးၽဝ်ဝၢၼ်ႈဢယုထယႃး ၽဝ်ဝၢၼ်ႈမိူင်းထႆးၸိူဝ်းၼႆႉ လႄႈထႆးၵေႃႈ မၢင်ၵေႃႉၵေႃႈ ၸဵပ်းၸႂ်ယူႇ တေႃႇထိုင်ဝၼ်းမိူဝ်ႈၼႆႉ။ ၵူၺ်းၵႃႈ ၸဵပ်းၸႂ်ယဝ်ႉ မၼ်းၵေႃႈဢမ်ႇလႆႈသင်ၼၼ်ႉၼႃႇ။ တေၵႂႃႇ ၶႃႈ ၶိုၼ်းႁဵတ်းၶိုၼ်းမၢၼ်ႈ ၼႆၵေႃႈ မၼ်းၵေႃႈဢမ်ႇလႆႈၽွၼ်းလီသင်မႃး။ ၶႃႈ။ မိူင်းထႆးၵေႃႈ တိုၼ်းပဵၼ်မိူင်းထႆးၶွင်ၵေႃႈယူႇ၊ မိူင်းမၢၼ်ႈၵေႃႈ ပဵၼ်မိူင်းထႆး ပဵၼ်မိူင်းမၢၼ်ႈၵႂႃႇၶွင်မၢၼ်ႈ။ ၶႃႈ။ မိူင်းထႆးၵေႃႈ ၶိုၼ်းပဵၼ်မိူင်းထႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ပူၼ်ႉမႃးၼၼ်ႉ မၼ်းပွင်ႇဝႃႈ ၶွင်မႂ်းၵေႃႈ မႂ်းလႆႈၶိုၼ်း၊ ၶွင်ၵဝ်ၵေႃႈ လႆႈၶိုၼ်းၼႆ မၼ်းၵေႃႈ ထုၵ်ႇလႆႈမႃး။ ဢၼ်မႂ်းပေႃႉၵေႃႈ ၵႂႃႇမိူဝ်ႈသိုၼ်းၵေႃႈ ၵႂႃႇယဝ်ႉငႆႈလႃႈၼႆ မၼ်းၵေႃႈလႆႈၼၼ်ႉၼႃႇ။ ၶႃႈ ၼႃႇ။ ၶႃႈ။ ၵွပ်ႈဝႃႈ မိူင်းမၼ်းလႆႈၶိုၼ်း။ ၶႃႈ။ ၵမ်းၼႆႉ ပေႃးမိူၼ်ၵၼ်ဝႃႈ တႆးႁဝ်းလႃႇ ၸၢဝ်းၶိူဝ်းၶဝ်ၸိူဝ်းၼၼ်ႉၼႃႇ မိူင်းၵေႃႈဢမ်ႇလႆႈၶိုၼ်းလႃႇ သမ်ႉထုၵ်ႇပေႃႉတီႈ ၼၼ်ႉ မၼ်းၵေႃႈၸဵပ်းယူႇတီႈ ပေႃးၸိူင်ႉၼၼ် မၼ်းၵေႃႈ ၵၢၼ်လုၵ်ႉၽိုၼ်ႉၼႆႉ မၼ်းၵေႃႈၵိူတ်ႇၶိုၼ်ႈ။ ၶႃႈ။ ဢီႈသင်တီႈလႂ်ၵေႃႈယဝ်ႉ ပေႃးမီးၵၢၼ်တဵၵ်းတဵင် ၵေႃႈတိုၼ်းမီးၵၢၼ်လုၵ်ႉၽိုၼ်ႉ။ ၶႃႈ ၶႃႈ။ ၽိုၼ်ႉဝၼ်းလႂ်ၵေႃႈ ၽိုၼ်ႉဝၼ်းၼၼ်ႉၼႃႇ မၼ်း ဝၼ်းၼိုင်ႈမၼ်းတိုၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႆးႁဝ်းၵေႃႈ လူဝ်ႇလႆႈႁူႉဝႆႉဝႃႈ ၸွင်ႇမႅၼ်ႈတီႈမၼ်းၼႆ ၸွင်ႇမႅၼ်ႈၶၢဝ်းယၢမ်းမၼ်း ၸွင်ႇမႅၼ်ႈလွင်ႈဢၼ်ၽၢင်ႁၢင်ႈဢၼ်ႁဝ်းယူႇ ယၢမ်းလဵဝ်ၼႆႉ မၼ်းၸွင်ႇမႅၼ်ႈၵၼ်။ မိူၼ်ၼင်ႇမိူဝ်ႈၼႆႉ 2-3 ဝၼ်းမႃး မိူဝ်ႈဝႃး မိူဝ်ႈၼႆႉ 2-3 ဝၼ်းမႃးၼႆႉၼႃႇ ၶႃႈ မႄႈသၢႆၶိုၼ်း ၵူၼ်းယူႇမႄႈသၢႆၵေႃႈ ၸႂ်လီၸူမ်းဢႃႈ ပိုတ်ႇလၢၼ်ႉၵၼ်ဢဝ်လူး လုၵ်ႉၸဝ်ႉပိုတ်ႇၵူၵ်းၵူၵ်းၵၵ်းၵၵ်း ၸိူဝ်းလုၵ်ႉၸဝ်ႉပိုတ်ႇမႃး ၶႃႈ ဢုပ်ႇၵၼ်ၵမ်းၼႆႉ ၸွမ်းၵၢတ်ႇၸွမ်းလီဝႃႈၸိူင်ႉၼႆ ၵူၼ်းၶိုၼ်း ပၢင်မူၼ်းၵူၼ်းၶိုၼ်းၵၼ်တူၺ်း ၵမ်းၼႆႉ မိူင်းမၢၼ်ႈၵေႃႈ တေလီၶိုၼ်ႈ တေလီၶိုၼ်ႈ ဢၼ်ဝႃႈ ၵၢၼ်မၢၵ်ႈမီးၶဝ် ႁိူဝ်းဝိၼ်ၶႃႈ တေလႅၼ်ႈလႆႈတႃႈၶီႈလဵၵ်း ၶႃႈ လႄႈ ၵူၼ်းၵႃႉၵူၼ်းၶၢႆ ၶႃႈ ၼေႃႈ ၼၼ်ႉမၼ်းတေမႃး ၵမ်းၼႆႉ ၵူၼ်းမိူင်းတႆးႁဝ်း ဢၼ်ၸႂ်ႈယႂ်ႇမိူင်းၶႄႇ လႆႈၸႂ်ႉၵိၼ်ၶွင်ပွမ်ၶွင်ၵႅၵ်ႉ ၵေႃႈၸိူဝ်းၼၼ်ႉၵေႃႈ လႆႈမႃးပိၼ်ႇၸႂ်ႉၶွင်ထႆး ၶႃႈ ၵမ်းၼႆႉ ဢၼ်ၵူၼ်းဢၼ်ယူႇႁိမ်းႁွမ်းလႅၼ်လိၼ် ၽၢႆႇတၢင်းတႃႈလိူဝ်ႇ မိူင်းၽႅၵ်ႈတႃႈလိူဝ်ႇၸိူဝ်းၼႆႉ မၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼႆႉ မၼ်းၸၢင်ႈမႃးၶၢႆတေႃႇမိူင်းထႆးလႄႈလႃႇ။ ၽၵ်းတွမ်ႉသင် ၽၵ်းယႃႈၼၢင်းၶဵဝ်ၵေႃႈ ၵူၼ်းႁဵတ်းၵၢၼ် ၶႃႈ ၵူၼ်းႁဵတ်းၵၢၼ်ၼႆႉ တေမီးၵူၼ်းၼႂ်းတႃႈၶီႈလဵၵ်းၼႆႉ သၢမ်ပုၼ်ႈ ၼႂ်းၼိုင်ႈပုၼ်ႈၼႆႉ မႃးႁဵတ်းၵၢၼ်တၢင်းၾင်ႇထႆး ႁဵတ်းလၢႆဝၼ်းၼႃႇ ၵၢင်ၼႂ်မႃး ၵၢင်ၶမ်ႈပွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉၼႃႇ ၵေႃႈလႆႈတေႃႇထိုင်ဝၢႆးမႃး မၼ်းမီးၵၢၼ်မၢၵ်ႈမီး ဢၼ်ဝႃႈ ธุรกิจเทา ၼႆၼၼ်ႉၼႃႇၼေႃႈ သီမူၼ်ႇၼၼ်ႉၼႃႇ ၶႃႈ ၵၢၼ်မၢၵ်ႈမီးသီမူၼ်ႇၼၼ်ႉၼႆႉ မၼ်းၵေႃႈ ႁဵတ်းႁႂ်ႈၵူၼ်းၵိၼ်းၵေႃႈပဵၼ်လႆႈ ၵေႃႈ ၵူၼ်းၵိၼ်းၼႆႉ ၵမ်းၼႆႉ ၵူၼ်းၼႆႉ ၵူၼ်းတၢင်းၼၼ်ႉၼႆႉ မႃး ၵူၼ်းၸၼ်ႉၸၼ်ႉ ထႅင်ႈၸၼ်ႉၵွၼ်ႇၼေႃႈ ထႅင်ႈသႅၼ်းၼႆႉ ၵေႃႈ ၵူၼ်းထႆးမၼ်းၵေႃႈႁဵတ်းၵမ်းၼၼ်ႉ မိူၼ်ၼင်ႇႁူင်းႁႅမ်းဝႃႈ ၶႃႇသီႇၼူဝ်ႇဝႃႈ မၼ်းတေၵိုၼ်းၶိုၼ်းထႅင်ႈၼၼ်ႉ တေၵိုၼ်းၶိုၼ်းထႅင်ႈ ႁဵတ်း မိူၼ်ၼင်ႇတၢင်းလၢဝ်းၵေႃႈမိူၼ်ၵၼ် ၶႃႇသီႇၼူဝ်ႇဝႃႈ ဢၼ်ၶႄႇမႃးပိုတ်ႇၼႃႇ ၵမ်းၼႆႉ မၼ်းဢၼ်ၼိုင်ႈတႄႉၵေႃႈ ဢၼ်သူၼ်ၼၼ်ႉပဵၼ်သူၼ်ၼၼ်ႉၵေႃႈ ဢၼ်သူၼ်ၵူၼ်းထမ်းမႃးႁႃၵိၼ် ၵူၼ်းႁဵတ်းႁႃၵိၼ် ၵူႈဝၼ်းဝၼ်းၼႆႉ မၼ်းၵေႃႈပဵၼ်ၽွၼ်းလီၶွင် သဵၼ်ႈလိူတ်ႈၶွင်ၸီးဝိတ်ႉ ၵၢၼ်ႁႃၵိၼ်ၶွင်ႁဝ်းၼၼ်ႉၼႃႇၼေႃႈ။ လႆႈ ၵူၼ်းတႆးၵေႃႈမီးၵၢၼ်ၶိုၼ်ႈမႃး ၵူၼ်းၾင်ႇတႃႈၶီႈလဵၵ်းၵေႃႈမီးၵၢၼ်မႃးႁဵတ်းတၢင်းၼႆႉ ၵၢၼ်ၵႃႉၵၢၼ်ၶၢႆ ၶဝ်ႈၶွင်ၸိူဝ်းၼႆႉၵေႃႈ တေၶႅၼ်းၸႂ်မႃး တေထုၵ်ႇလူင်းသေၵူႈပွၵ်ႈၼၼ်ႉၼႃႇ။ ဢၼ်ၼႆႉပဵၼ်တိုဝ်ႉတၢင်းလီဢၼ်ၼိုင်ႈ။ ၶႃႈ။ ဝႆႉဢၼ်ၶႂ်ႈပၼ်လႆႈ မိူၼ်ၼင်ႇဝႃႈၼၼ်ႉၼႃႇ ၵူၼ်းတႆးႁဝ်း တေၶၢမ်ႈၵေႃႈၶၢမ်ႈမႃးၼၼ်ႉ မၼ်းမိူၼ်ၵူၼ်းထႆးလႄႈမၢၼ်ႈ။ မၢၼ်ႈၶၢမ်ႈမႃး ဢမ်ႇမီးပၼ်ႁႃ။ ထႆးၶၢမ်ႈၵေႃႈ ဢမ်ႇမီးပၼ်ႁႃ။ ၶႃႈ။ ၵူၼ်းတႆးႁဝ်းၼႆႉ တေၸၢင်ႈမီးပၼ်ႁႃ။ ၵူၼ်းတီႈၸႂ်ႉဝႂ် 10 ပီ ဝႂ်ႁူဝ်သုၼ်ၸိူဝ်းၼႆႉၼေႃႈ။ ပိူၼ်ႈၸႂ်ႈဝႃႈ ပိူၼ်ႈမိူဝ်းလႆႈ ႁဝ်းမိူဝ်း၊ ပိူၼ်ႈၵႂႃႇလႆႈ ႁဝ်းၵႂႃႇၼႆ မၼ်းၵေႃႈတေၵႂႃႇလႆႈယူႇ တႄႉၵူၺ်းၵႃႈ တေလႆႈတူၺ်းလွင်ႈတူၺ်းတၢင်းမၼ်းၼၼ်ႉၼႃႇၼေႃႈ။ ၶႃႈ ၶႃႈ။ တၢင်းထႆးတႄႉ ပေႃးဝႂ်ၸိူဝ်းၼႆႉ ၶဝ်ၵေႃႈဢမ်ႇဝႆႉလမ်ႇလွင်ႈသင်။ ၵူၺ်းၵႃႈ မၢၼ်ႈၼႆႉဝႆႉ ပဵၼ်သတရူးဢၼ်ၼိုင်ႈၼၼ်ႉ ပဵၼ်ၽူႈၶဵၼ်ၵေႃႈမီး ပဵၼ်ၽူႈၶဵၼ်ၶဝ်။ ဢေႃႈ ၶႃႈ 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 ယိၼ်းၸူမ်းတႄႉၶႃႈ တႄႉၶႃႈ မိူဝ်ႈၼႆႉၵေႃႈ လႆႈတၢင်းႁူႉတၢင်းႁၼ်ၼမ်တႄႉတႄႉၶႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းယူႇထႅင်ႈ 2-3 မိၼိတ်ႉၼႆၶႃႈၼေႃႈ။ လိုၼ်းသုတ်းၼႆႉ ၶႂ်ႈၽၢၵ်ႇတွၼ်ႈထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈ ၼေႃႈ ဝၢႆးသေၶူဝ်ႇဝိတ်ႉ မႃးယႃႉႁႂ်ႈႁဝ်းတႅၵ်ႇၵၼ် ၼေႃႈ တႆးၵေႃႉတႆးသေႈ ပီႈၼွင်ႉ လႆႈယူႇၽႂ်ယူႇမၼ်း ႁၢင်ႇႁိူၼ်းၵၼ် 2-3 ပီၼႆႉ မၼ်းၵေႃႈဢမ်ႇတၼ်းႁူႉတၼ်းႁၼ်ၵၼ်ၼေႃႈ။ ဢေႃႈ ၶႃႈ။ ၵူၺ်းၵႃႈ ဢၼ်လႆႈလူႉႁၢႆတၢႆၵႂႃႇ ၼႂ်းၽွင်းၸိူဝ်းၼၼ်ႉၵေႃႈ မီးတင်းၼမ် ဝႃႈပီႈၼွင်ႉတႆးၵေႃႉတႆးသေႈၼႆႉ ၼေႃႈ ၼၼ်ႉၵေႃႈပဵၼ်ၸႂ်ဢမ်ႇလီၸွမ်း။ ထႅင်ႈဢၼ်ၼိုင်ႈၵေႃႈ ႁဝ်းမိူဝ်ႈၼႆႉမၼ်း မိူဝ်ႈၼႆႉ ငဝ်းလၢႆးမၼ်းၵေႃႈ ၶဝ်ႈၵႆႉ ၶႂ်ႈၶဝ်ႈတီႈၶဝ်ႈတၢင်းမႃး လွႆးလွႆးၶိုၼ်းယဝ်ႉၼေႃႈ။ ပေႃးဝႃႈလွင်ႈယူႇလွင်ႈၵိၼ်ႁဝ်းၶႃႈတႄႉ မၼ်းၵေႃႈထုၵ်ႇလႆႈယုၵ်ႉၸၼ်ႉၶွင်ႁဝ်းယူႇ။ ၶႃႈ။ ယဝ်ႉၵေႃႈ လွင်ႈၾၢင်ႉႁဝ်းၵေႃႈ ထုၵ်ႇလႆႈၵိုမ်းလိူဝ်ၼႆႉထႅင်ႈယူႇ။ မိူဝ်းၼႃႈမႃး ၼႂ်းလူၵ်ႈလူင်ၼႆႉ တေပဵၼ်သင်ၵၼ်ဝႃႈၼၼ်ႉ ၽႂ်ၵေႃႈပႆႇလၢမ်းႁူႉလႆႈ။ ၵမ်ႈၽွင်ႈဝႃႈ သိုၵ်းလူင်လုမ်ႈၾႃႉ ပွၵ်ႈသၢမ်ၼႆႉ တေပွၵ်ႈမႃးယဝ်ႉ တေမႃးယဝ်ႉၼႆ မၼ်းၵေႃႈမီးသဵဝ်ႈဢၢႆမႃးၼေႃႈ။ မိူၼ်ၼင်ႇ ရတ်ႉသျႃးလႄႈ ယူႇၶရဵၼ်းဝႃႈ ၵဝ်းလီတႂ်ႈ ၵဝ်းလီၼိူဝ် ၸပၢၼ်ႇဝႃႈ ၶႄႇ ဢမေႇရိၵၢၼ်ႇဝႃႈၼေႃႈ မၼ်းၵေႃႈမီးလၢႆတၢင်း။ ၵမ်းၼႆႉ ၶိူင်ႈၵွင်ႈၵၢင်ႇ ဢၼ်ပိူၼ်ႈၸႂ်ႉတေႃႇၵၼ် မိူဝ်ႈၼႆႉ တင်းဢၼ်ႁဝ်းၸႂ်ႉတေႃႇၵၼ် ၼႂ်းမိူင်းတႆး ဝၼ်းမိူဝ်ႈၼႆႉ မၼ်းၵေႃႈလိူင်ႈၵေႃႈယၢင်ႇၵၼ်ယဝ်ႉၼေႃႈ။ ၶႃႈ။ ပိူၼ်ႈၼႆႉ ပေႃးပိုင်ႈၼႆၵေႃႈ တၢႆပဵၼ်ႁူဝ်ပၢၵ်ႇႁူဝ်ႁဵင်မၼ်း။ ၶႃႈ။ ႁဝ်းလႆႈ ၵေႃႉလႂ်ၵေႃႉၼၼ်ႉၵူၺ်းၼႆ ၵမ်းၼႆႉ လူၵ်ႈၼႆႉ မၼ်းတေၸၢင်ႈႁုၵ်ႉႁၢႆႉၶိုၼ်ႈမႃး။ ၵွပ်ႈပိူဝ်ႈၼၼ် ႁဝ်းၵေႃႈ ဢမ်ႇထုၵ်ႇလီယူႇမဝ်းၵိၼ်ဝၢၼ် ၼေႃႈ ထုၵ်ႇလႆႈလဵပ်ႈႁဵၼ်း တိတ်းတၢမ်းၶၢဝ်ႇငၢဝ်း ၼေႃႈ ဢမ်ႇၸႂ်ႈဝႃႈ ဢမ်ႇသူၼ်ၸႂ်ၵေႃႈ မီးယၢင်ႇၼၼ်ႉ ၼၼ်ႉၵေႃႈၸႂ်ႈယူႇ။ ၵူၺ်းၵႃႈ လူၵ်ႈၼႆႉ မၼ်းဝႄႈၵူၼ်း ပေႃးဝႃႈတၢင်းၽေးလူင်ၸိူဝ်းၼႆႉ မၼ်းဝႄႈၵူၼ်းႁူႉႁူႉ ၼေႃႈ မၼ်းတေ မိူၼ်ၸိူင်ႉ ၽႅၼ်ႇလိၼ်ဝႆဝႃႈ ၸိူဝ်းၼႆႉ မၼ်း ႁဝ်းၵေႃႈတေလႆႈႁၼ်ယူႇၼၼ်ႉၼႃႇ။ လႄႈၵူၼ်းတၢႆပဵၼ် ဢၼ်ႁူဝ်မိုၼ်ႇမၼ်း ၸိူဝ်းၼၼ်ႉၼေႃႈ။ ဢၼ်ၸိူဝ်းၼႆႉ သၽႃႇဝၵေႃႈ ၽိတ်းထမ်ႇမၸၢတ်ႈၵႂႃႇၼေႃႈ။ သၽႃႇဝၵေႃႈ ၽိတ်းထမ်ႇမၸၢတ်ႈ ၵူၼ်းၵေႃႈ ႁၢႆႉမိူၵ်ႈမႃးလိူဝ်ၵဝ်ႇ ၼေႃႈ။ ၵၢၼ်မိူၼ်ၸိူင်ႉမိူင်းႁဝ်းၼႆႉ ၵၢၼ်လၵ်ႉၵၢၼ်ၸူၼ်ၵေႃႈ ၼမ်ၶိုၼ်ႈမႃး။ ၸူၼ်ၼႆႉ တေမီးယူႇတႃႇသေႇၼၼ်ႉၼႃႇ။ ဢၼ်ၸိူဝ်းယိပ်းၵွင်ႈၵၢင်ႇၼႆႉ ပဵၼ်ၸူၼ်ၼၼ်ႉၵူၺ်းဢေႃႈ။ ၼႆႉၼႃႇ ဝႃႈမၢၼ်ႈ ဝႃႈတႆး ဝႃႈပဢူဝ်း ပလွင်ႈၼၼ်ႉၼႃႇ ပဵၼ်ၸူၼ်ၼၼ်ႉၵူၺ်း။ ပေႃးဢဝ်ၶွင်ၵူၼ်းမိူင်း ဢဝ်လၢႆၼႆႉ လႆႈဝႃႈပဵၼ်ၸူၼ်ၼၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈ တေလႆႈ ၾၢင်ႉသတိလႄႈ ႁႂ်ႈၶိုတ်းတၼ်းၶၢဝ်ႇငၢဝ်း လွင်ႈပဵၼ်ယူႇ။ ၶႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈၼၼ်ႉၼႃႇ ဢၼ် လိုၼ်းသုတ်းမၼ်းၵေႃႈ ၶႂ်ႈၽၢၵ်ႇထိုင်ဝႃႈ ပီႈၼွင်ႉတႆးႁဝ်း ဢၼ်ယူႇၼႂ်းမိူင်းထႆးလႄႈ ယိပ်းဝႂ်ႁူဝ်သုၼ် ဝႂ်သီၶဵဝ်သီၾႃႉၸိူဝ်းၼႆႉ တင်းၼမ်တင်းလၢႆၼႆႉၵေႃႈ ပိူၼ်ႈပိုတ်ႇၶူဝ်ပိုတ်ႇလၢၼ်ဢဝ် တေမိူဝ်းဢဝ်ၼႆ တေမိူဝ်းၸႂ်ဝႃႈၸိူင်ႉၼၼ် ယႃႇပေဝႆႉဝၢင်းဝၢင်းၼေႃႈ လႆႈႁႂ်ႈလဵပ်ႈႁဵၼ်းတူၺ်းငဝ်းလၢႆးမၼ်း ထၢမ်တူၺ်းလၢႆတီႈလၢႆတၢင်းႁႄႉၵွၼ်ႇ ၼႆမၼ်းၵေႃႈတေလီလိူဝ် တမ်သီႇတမ်ႁႃႈ ၶၢဝ်းတၢင်း 3 ပီ ပိတ်ႉလၢၼ်ႇမႃး ၶိုၼ်းမႃးပိုတ်ႇၼႆႉ ငဝ်းလၢႆးမၼ်းမိူၼ်ၵဝ်ႇ ဢီႈသင်ၵေႃႈမၼ်းမိူၼ်ၵဝ်ႇ။ ၵၢၼ်မၢၼ်ႈၵေႃႈၶဵင်ႈၶႅင်မႃး ၾၢႆႇၼိုင်ႈၵေႃႈ ဢၼ်တေႃႇတၢၼ်ႈၶဝ်ယူႇၵေႃႈမီး ဢၼ်တိုၵ်းၶဝ်ယိုဝ်းၵၼ်ယူႇၵေႃႈမီးယူႇ ၵူႈဝၼ်းၼႆႉၼေႃႈ။ မိူၼ်ၼင်ႇ ဢၼ်ႁဝ်းႁၼ်ၼႂ်းၶၢဝ်ႇလႄႈသင် ၼႂ်းဢၼ်ပဵၼ်ယူႇၸိူဝ်းၼႆႉ ၵမ်းၼႆႉ မိူၼ်ၼင်ႇ လုၵ်ႈၶိၼ်ယိုၼ်ႉဝႃႈ ဢၼ်မၼ်းမီးပၼ်ႁႃ မၼ်းယဝ်ႉၵေႃႈ ဢၼ်မႃးၵဵဝ်ႇၵပ်းလွင်ႈၵူၼ်းၵႃႉၶၢႆယႃႈဝႃႈ မီးပၼ်းသိပၼ်းသုင်ၼႂ်းမိူင်းထႆးဝႃႈ ၸိူဝ်းၼႆႉ မၼ်းၵေႃႈမီးတင်းၼမ်တင်းလၢႆၵႂႃႇ ၸိူဝ်းၼႆႉ ႁဝ်းၸၢင်ႈပႃးၵႂႃႇပဵၼ်ယိူဝ်ႇလႆႈ ၼေႃႈ။ ပေႃးမိူဝ်ႈႁဝ်းဢမ်ႇထွမ်ႇသီႇထွမ်ႇႁႃႈလႄႈ ထုၵ်ႇပိူၼ်ႈၸႂ်ႉ ထုၵ်ႇပိူၼ်ႈၸုင် ၶူႈၼင်ႁဝ်း ၼေႃႈ ထိုင်ပိူၼ်ႈမိပ်ႇဢွၵ်းဢဝ်ႁဝ်း ပၼ်ႇဢွၵ်းဢဝ်ႁဝ်း ၸိူင်ႉၼႆ ထိုင်ပိူၼ်ႈထုၵ်ႇပိူၼ်ႈပဝ်ႇႁူႁဝ်း ၸိူင်ႉၼႆ ႁဝ်းၸၢင်ႈ ယႃႇထၢင်ႇဝႃႈ မၢင်တီႈမၢင်လႂ်ၼႆႉ လႆႈလီလႆႈငိုၼ်းၼမ် ႁဵတ်းၼႆ ၵၢၼ်ငၢၼ်းၶႅမ်ႉၼႃႇၼႆႉ ယႃႇပေၶဝ်ႈၸႂ်ၸိူင်ႉၼၼ်ၼႃႇ။ ႁႂ်ႈလႆႈ ၶႃႈ မီးသတိဝီႇရိယ လဵပ်ႈႁဵၼ်း ၼႃႈတီႈပုၼ်ႈၽွၼ်း ၼႃႈတီႈၵၢၼ်ငၢၼ်းၶွင်ႁဝ်း လီလီႁေၵွၼ်ႇၼႆ။ ယၢင်ႇၸိူင်ႉၵေႃႈ ႁႂ်ႈလႆႈမီး လွင်ႈသဝၢႆးၸႂ်ၼေႃႈ ႁႂ်ႈလႆႈၵတ်းၸႂ် မီးၸႂ်သုၵ်းၸႂ်သိူဝ်း ယူႇလူၺ်ႈၽၢၼ်ၶီမီးသိူဝ်းၼၼ်ႉ ပဵၼ်ပိုၼ်ႉထၢၼ်မၼ်းၼၼ်ႉ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ ယုမ်ႇယမ်ဝႃႈ ပေႃးဝူင်ႈၼႃႈၵေႃႈ တေမီးႁူဝ်ၶေႃႈတီႈဢၼ်လီသူၼ်ၸႂ်ၶႃႈၼေႃႈ မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ႁဝ်းၶႃႈ ပီႈၼွင်ႉထႅင်ႈယူႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ပေႃးဝႃႈပဵၼ်ၵူႈဝၼ်းပုတ်ႉၶႃႈၼေႃႈ ၵေႃႈတေပဵၼ်လၢႆးၵၢၼ်တၢင်းႁၼ်ထိုင်ၶႃႈၼေႃႈ။ လၢႆးၵၢၼ်တၢင်းႁၼ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၶႃႈၼေႃႈ။ ၵေႃႈပဵၼ်ပႃးၽူႈတႅမ်ႈပွင်ၵႂၢမ်း တီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ဢၼ်ၸိုဝ်ႈပၢႆၵမ်ဝႃႈ မွၼ်းၶိူဝ်းၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ပဵၼ်ၽူႈႁူမ်ႈၵေႃႇတင်ႈဝႅပ်ႉသၢႆႉ ၶၢဝ်ႇၾၢႆႇတႆး ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၼႆၶႃႈ။ ၵေႃႈတေလႆႈဝႃႈပဵၼ်ၽူႈယႂ်ႇၵူၼ်းလူင် ၽူႈမီးတူဝ်ထူပ်းတႃႁၼ် တင်းၼမ်တင်းလၢႆၼႆၶႃႈၼႃႇ။ ပေႃးၵူႈဝၼ်းပုတ်ႉၼႆၵေႃႈ မႃးဢုပ်ႇမႃးဢူဝ်း မႃးပၼ်တၢင်းႁူႉတၢင်းႁၼ် မႃးသျႄးၼႄႁဝ်းၶႃႈ လၢႆလၢႆလွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ယိၼ်းလီယိၼ်းၸူမ်းတႄႉၶႃႈ။ ဢေႃႈၶႃႈ မိူဝ်ႈလဵဝ် ၶၢဝ်းယၢမ်းႁဝ်းၶႃႈၵေႃႈ ထိုင်မႃးယဝ်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈသိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉႁူႉၶေႃႈမုၼ်းဝႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်ၸိူင်ႉႁႃၼႆၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈတေလႆႈဝႃႈ ပဵၼ်ႁူဝ်ၶေႃႈတီႈဢၼ်လီသူၼ်ၸႂ်တႄႉတႄႉၶႃႈၼေႃႈ။ ၵူၼ်းတီႈဢၼ်ၸႂ်ႉဝတ်းဝႆႉႁၼ်ၸိူင်ႉၼၼ် လီလႆႈသတိတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇမိူဝ်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉတီႈႁပ်ႉထွမ်ႇႁဝ်းၶႃႈ တီႈၾဵတ်ႉသ်ပုၵ်ႉ ယူႇထုပ်ႉ ဝႅပ်ႉသၢႆႉ တိၵ်ႉတွၵ်ႉ ဢႅပ်ႉပလီႇၶေးသျိၼ်း ၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ၼမ်ႉမႃးယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈ ႁိူၼ်းႁူဝ်ႉလီလီၶႃႈၼႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။